မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉမႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈ ဢၼ်ၸတ်းၵႂႃႇ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 လႄႈ ဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026 ၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈငဝ်းလၢႆးမၼ်းပဵၼ်ၸိူင်ႉႁိုဝ် လွင်ႈၽဵင်ႇပဵင်းပဵၼ်ထမ်း ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈႁႃႉ ဢမ်ႇၼၼ်ၵေႃႈ လွင်ႈၽဵင်ႇပဵင်းပဵၼ်ထမ်း ၼႂ်းၵၢၼ်လိူၵ်ႈတင်ႈၸိူဝ်းၼႆႉၼႆႉ ၸွမ်းၼင်ႇဢၼ်မုင်ႈမွင်းဝႆႉလႄႈ ဢၼ်ပဵၼ်မႃးၼၼ်ႉ မၼ်းလႆႈပဵၼ်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၶႃႈဢေႃႈ။ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈၵုမ်းထတ်းၶႃႈ။ ၶႃႈ ႁဝ်းၶႃႈမႃးယၢမ်းၼႆႉ ၸွမ်းၼင်ႇဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ လမ်းႁေၵေႃႈ ၼႃႇ ႁဵတ်းၶၢဝ်ႇမႃးၼႆႉ ၼႂ်း ဢမ်ႇလိုဝ်ႈဢမ်ႇဝၢႆး ဢမ်ႇဝႃႈဝၼ်းသဝ်ဝၼ်းတိတ်ႉၼႆႉ ႁဝ်းတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၵေႃႈ ဢမ်ႇလိုဝ်ႈဢမ်ႇယင်ႉ ႁေၵေႃႈ တိတ်းတၢမ်းၶၢဝ်ႇမႃးယူႇတႃႇသေႇၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈၼႆႉၼႆႉ ပေႃးႁဝ်းၶႃႈမႃးတူၺ်းၶိုၼ်း ပၢင်လိူၵ်ႈတင်ႈပီ ဢၼ်ပူၼ်ႉမႃး ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ႁေၵေႃႈ ဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026 ၼႆႉၼႆႉ ပေႃးမႃးတူၺ်းဢၼ်ႁၢင်ႈ ဢၼ်ဢူဝ်ႇဝႃႇဢေႃးၶႃႈ ၽၢပ်ႈလူမ်းမၼ်းၶႃႈၼႃႇၼေႃႈ ပဵၼ်ႁိုဝ်ပဵၼ်ႁႃဝႆႉၽွင်ႈၶႃႈ ၽူႈၵုမ်းထတ်းၶႃႈ။ တီႈတႄႉမၼ်းၼႆႉ လွင်ႈလိူၵ်ႈတင်ႈၼႆႉ ႁဝ်းၶႃႈၵေႃႈ ဢုပ်ႇမႃးလၢႆၵမ်းယူႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပႆႇလႆႈတႄႇသမ်ႉပေႃးယဝ်ႉယဝ်ႉၼႆ မိူၼ်ၸိူင်ႉၼင်ႇႁဝ်းဝႃႈ ယင်းပႆႇၶႅင်ႇၵၼ်ၵေႃႈ ၽႂ်တေပေႉပေႃးႁူႉဝႆႉဢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပၢင်လိူၵ်ႈတင်ႈၵမ်းၼႆႉၵေႃႈ တေႃႇၼင်ႇၼၼ်ယဝ်ႉ ဢၼ်ႁဵတ်းယူႇတေႃႈလဵဝ်ၼႆႉ ၵမ်ႈၼမ်ၽႂ်ၵေႃႈဝႃႈ ပႃႇတီႇသၢင်ႇသီႈ USDP ၼႆႉ တိုၼ်းတေပေႉ ၼႆၼႃႇၼေႃႈ။ ပေႃးတူၺ်းမႃးၵေႃႈ မိူဝ်ႈဢၼ်ႁဵတ်းၵမ်းႁႅၵ်ႈ တွၼ်ႈပွင်ႁႅၵ်ႈၵၼ်ၼေႃႈ။ ဢေႃႈၶႃႈ။ ဢၼ်ႁဵတ်းပွင်ႁႅၵ်ႈၼၼ်ႉ ၼႂ်းမိူင်းတႆးၼႆႉ ပႃးယူႇ 12 ၸႄႈဝဵင်း။ ၼႂ်း 12 ၸႄႈဝဵင်းၼၼ်ႉၼႆၵေႃႈ ပေႃးတူၺ်းၼႆ ပႃႇတီႇတႆး ပႃႇတီႇသိူဝ်ၽိူၵ်ႇ တေလႆႈပေႉတီႈလဵဝ်ၵူၺ်းၼၼ်ႉၼႃႇၼေႃႈ။ တၢင်ႇပႃႇတီႇတႄႉၵေႃႈ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈ ပႃႇတီႇဝႃႉၵေႃႈလႆႈၽွင်ႈ ပႃႇတီႇပဢူဝ်းၵေႃႈလႆႈၽွင်ႈ ၼႆသေတႃႉၵေႃႈ ၵမ်းထီႉသွင်ၵေႃႈ တေႃႇၼင်ႇၼၼ်ၵွၼ်ႇၼေႃႈ။ ၵမ်းထီႉသွင်ၵေႃႈ တေႃႇၼင်ႇၼၼ် မႃးၶႅင်ႇၼႆ ပႃႇတီႇပဢူဝ်းၵေႃႈလႆႈၽွင်ႈ။ ဢူဝ်ႇၶေႇ။ ပႃႇတီႇတႆးၵေႃႈလႆႈၽွင်ႈ ပႃႇတီႇတႆးဢၼ်ဝႃႈၼႆႉ SNDP ဝႃႈၼေႃႈ။ ပႃႇတီႇသိူဝ်ၽိူၵ်ႇၼၼ်ႉၼႃႇ မၼ်းၵေႃႈလႆႈၽွင်ႈ ပႃႇတီႇတၢင်ႇၶိူဝ်းၵေႃႈလႆႈၽွင်ႈ ဝႃႈၼႆသေတႃႉၵေႃႈ ပေႃးမႃးတူၺ်း ၽၢပ်ႈ ၶွပ်ႇၵႂၢင်ႈၵွၼ်ႇၼေႃႈ။ ပေႃးႁဝ်းမႃးတူၺ်းၶွပ်ႇၵႂၢင်ႈၼႆတႄႉ တေလႆႈႁၼ်ဝႃႈ ၼႂ်းၼင်ႇ တီႈၼင်ႈတင်းလၢႆၼႆႉ မၼ်းၵေႃႈပဵၼ်ပႃႇတီႇသၢင်ႇသီႈလႆႈၼမ်ၼၼ်ႉၼႃႇၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇႁဝ်းဝႃႈ ဢၼ်ၶႅင်ႇၵၼ်ၵႂႃႇတီႈၼင်ႈ 202 ဝဵင်းၼႆႉလႄႈ 202 ဝဵင်းၼႆႉ ႁဝ်းဢဝ်တီႈၼင်ႈ ၽူႈတႅၼ်းသၽႃးၵူၼ်းမိူင်းလၢတ်ႈၵူၺ်းၵၼ်ၼႆႉ တီႈၼင်ႈၽူႈတႅၼ်းသၽႃးၵူၼ်းမိူင်းလၢတ်ႈၵူၺ်းၼႆႉၵေႃႈ ပွင်ႇဝႃႈၶဝ်ၼႆႉ လႆႈၵႂႃႇတီႈၼင်ႈၼႆႉ သၢမ်ပုၼ်ႈၼၼ်ႉၼႃႇၼေႃႈ။ သၢမ်ပုၼ်ႈပၢႆလူးၵွၼ်ႇၼႃႇ။ ဢေႃႈ တၢင်ႇပႃႇတီႇၼႆႉ မၼ်းလႆႈဢေႇႁႅင်းၼႆႉ။ ဢူဝ်ႇၶေႇ။ 202 ဝဵင်းၼႆႉၵေႃႈ ၶဝ်လႆႈၼမ်ၼၼ်ႉၼႃႇၼေႃႈ။ ၶဝ်လႆႈယူႇသၢမ်ပုၼ်ႈၼၼ်ႉၼႃႇ သၢမ်ပုၼ်ႈပၢႆပၢႆၼၼ်ႉၼႃႇ။ တၢင်ႇပႃႇတီႇၼႆႉ တေလႆႈလႆႈဢိတ်းၼိုင်ႈ ဢိတ်းၼိုင်ႈ ဢိတ်းၵူၺ်းၵႃႈႁဝ်းဝႃႈၼေႃႈ။ ၵွပ်ႈၼင်ႇၼၼ်လႄႈ တေလႆႈဝႃႈ ၸွမ်းၼင်ႇဢၼ်ၶဝ်ႁၢင်ႈႁႅၼ်းမႃးၼႆႉ ပႃႇတီႇသၢင်ႇသီႈပေႉၼႆၵေႃႈ ၶဝ်ၵေႃႈပေႉၼၼ်ႉၼႃႇ။ ၵူၺ်းၼႃႇ ဢၼ်ပေႉၵႂႃႇၼႆႉ မၼ်းပေႉလူၺ်ႈလၢႆးသိုဝ်ႈယူဝ်းႁႃႉၼႆ ပေႃးဝႃႈႁဝ်းၶႃႈ ယူႇတီႈမၢၵ်ႇတႃၶၢဝ်ႇႁေ လမ်းၶၢဝ်ႇႁေ ပႂ်ႉတူၺ်းၼႆတႄႉ ႁၼ်ထိုင်ဝႃႈ ၶႅပ်းၵၢင်ၸႂ်လူင်ၼႃႈ ဢၼ်မႃးတႅပ်းတတ်းပၼ်ႁႂ်ႈ USDP ပေႉယူႇၵူႈတီႈၵူႈဝဵင်းၼႆႉ ၸွင်ႇမၼ်းသိုဝ်ႈယူဝ်း။ ဢူဝ်ႇၶေႇ။ ၽႂ်ၵေႃႈဢမ်ႇႁၼ်ၸွမ်းတႅတ်ႈၼႅတ်ႈဝႃႈ ၶႅပ်းၵၢင်ၸႂ်လူင်ၼႃႈ ဢၼ်လုၵ်ႉၼႂ်းတပ်ႉသိုၵ်းမၢၼ်ႈမႃး ဢၼ်လုၵ်ႉၼႂ်းတပ်ႉပျီႇတူႉၸိတ်ႉမႃး ဢၼ်လုၵ်ႉတီႈႁွင်ႈၵၢၼ်ၾၢႆႇၶႃႈႁၢပ်ႇၵၢၼ်လူင်ပွင်ၸိုင်ႈမႃး ၸိူဝ်းၼႆႉၼႆႉ မၼ်းတႅတ်ႈတေႃးမွၵ်ႈၵႃႈႁိုဝ် ၽႂ်ၵေႃႈဢမ်ႇထတ်းလႆႈ။ သမ်ႉထႅင်ႈဢၼ်ၼိုင်ႈ ၸၢၵ်ႈၶဝ်ၼၼ်ႉ ၶဝ်ႁဵတ်းႁေၵေႃႈ သႂ်ႇမႃး မိူၼ်ၸိူင်ႉၼင်ႇႁဝ်းဝႃႈ မိူဝ်ႈၵမ်းပူၼ်ႉၼႆႉၵေႃႈ ၸၢၵ်ႈၼႆႉ မၢင်ဝဵင်း မၢင်ဝဵင်းၼႆႉ ပေႃးဝႃႈၵႂႃႇၼဵၵ်း 10 ၵေႃႉၼႆလႄႈ ၵႂႃႇတဵၵ်းတွတ်ႇၶႅပ်းၵၢင်ၸႂ် 10 ၵေႃႉၼႆႉ မွၵ်ႈသွင်ၵေႃႉၼႆႉ မၼ်းပဵၼ် ဢႄႇရႃႇ။ တူဝ်ယၢင်ႇမၼ်း ဢၼ်ပၢင်လိူၵ်ႈတင်ႈၵႂႃႇ မိူဝ်ႈသိုၼ်းဝၼ်းထီႉ 11 ၼႆႉ ၵူၺ်းၵေႃႈ ပၢင်လိူၵ်ႈတင်ႈတီႈဝဵင်းမွၵ်ႇမႆႇၼႆႉ ၵွႆပဵၼ်လၢႆတီႈၶႃႈလူး။ ပဵၼ်ဢႄႇရႃႇပႅတ်ႈ ပဵၼ်လၢႆတီႈၼၼ်ႉၼႃႇ။ ဢေႃႈ ၸၢၵ်ႈမၼ်းၶႃႈၼႃႇ။ ၸၢၵ်ႈမၼ်းၼၼ်ႉၼႃႇ။ ဢေႃႈ ၶႃႈ။ ၵွပ်ႈၼၼ်လႄႈ ၼႂ်းဢၼ်တူဝ်ၵူၼ်းၵႂႃႇလိူၵ်ႈတင်ႈၵေႃႈ ပေႃးႁဝ်းထတ်းသၢင်တူၺ်းၼႆႉ ၼိုင်ႈ သဵၼ်ႈသၢႆမၢႆၵူၼ်းဢၼ်မီးၼၼ်ႉ ဢမ်ႇတႅတ်ႈတေႃး။ ဢေႃႈ ၵူၼ်းဢၼ်တၢႆၵႂႃႇၼႃႈပီ 2021 ပႆႇယိုတ်းဢႃႇၼႃႇၼၼ်ႉၵေႃႈ ၵွၼ်ႇပၢင်လိူၵ်ႈတင်ႈပီ 2020 ၼၼ်ႉၵေႃႈ ယင်းတိုၵ်ႉမီးၸိုဝ်ႈမႃး။ ၵူၼ်းဢၼ်တၢႆ ဝၢႆးလင်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇယဝ်ႉ ဢၼ်တၢႆၵႂႃႇၸိူဝ်းၼႆႉၵေႃႈ တိုၵ်ႉမီးၸိုဝ်ႈ။ သမ်ႉထႅင်ႈ ၵူၼ်းမၢင်ၵေႃႉ ဢၼ်ပၢပ်ႈၸိုဝ်ႈလိူၵ်ႈတင်ႈ မိူဝ်ႈပီ 2020 ၼၼ်ႉ ၵမ်းၼႆႉသမ်ႉ ဢမ်ႇပႃးတင်းႁိူၼ်းၵေႃႈမီး။ ဢေႃႈ မၼ်းၼႆႉ မၼ်းပဵၼ်လၢႆတီႈလၢႆဝဵင်း ၵမ်းလဵဝ်ၼၼ်ႉၼႃႇၼေႃႈ။ ၶႃႈ ၶႃႈ။ ၵွပ်ႈၼင်ႇၼၼ်လႄႈၼႆႉ ႁၼ်ထိုင်ဝႃႈ ပၢင်လိူၵ်ႈတင်ႈၵမ်းၼႆႉတႄႉ ပေႃးဢဝ် ၵမ်ႈၼမ်တႄႉၵေႃႈ တေထတ်းသၢင်ဝႃႈ မၼ်းပဵၼ်ပၢင်လိူၵ်ႈတင်ႈပွမ်ဝႆႉ။ ယူႇတီႈတႃသိုဝ်ႇၶၢဝ်ႇ ႁႂ်ႈထတ်းသၢင်တူၺ်းဝႃႈၵေႃႈ မိူၼ်ၼင်ႇသိုၵ်းမၢၼ်ႈဝႃႈတႄႉၵေႃႈ ပၢင်လိူၵ်ႈတင်ႈမိူဝ်ႈပီ 2020 ၼႆႉ မီးလွင်ႈဢမ်ႇသိုဝ်ႈယူဝ်း မီးလွင်ႈၵူတ်ႉၵႅၵ်ႉမၢပ်ႇၽၢမ်းၵၼ် ၼႂ်းၵၢၼ်လိူၵ်ႈတင်ႈဝႃႈၼႆ။ ၶွင်မိူဝ်ႈပၢင်လိူၵ်ႈတင်ႈပီ 2020 ၼႆႉ ပႃႇတီႇ ၼူၵ်ႉယုင်း ၼူၵ်ႉယုင်း ဢေႃႈၶႃႈ NLD ပေႉလူၼ်ႉႁိုၵ်းလူၼ်ႉၽင် ဢေႃႈၶႃႈ ပေႉတႄႉပေႉဝႃႈၼၼ်ႉၼႃႇၼေႃႈ။ ၵမ်းၼႆႉ ၽူဝ်မႃးတူၺ်းဢၼ်ၼႆႉၼႆႉ ၶဝ်ၼႄဝႃႈ မိူဝ်ႈၽွင်းၼၼ်ႉၼႆႉ လူင်ပွင်ၸိုင်ႈၼူၵ်ႉယုင်း ၸတ်းၵၢၼ်လိူၵ်ႈတင်ႈၼၼ်ႉ မၼ်းဢမ်ႇသိုဝ်ႈယူဝ်းၼႆ။ ၵမ်းၼႆႉၼႆႉ ၶႅၼ်းၼႃႇဢႃႈ ၵမ်းၼႆႉၼႆႉ ၶႅၼ်းၼႃႇ။ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈ တေဝႃႈၼၼ်ၵွၼ်ႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထတ်းၶႃႈ။ ယဝ်ႉၵေႃႈ ပေႃးမႃးမိူၼ်ၸိူင်ႉၼင်ႇဝႃႈ ၽူႈၵုမ်းထတ်းႁဝ်းၶႃႈဝႃႈ မိူဝ်ႈၵႆႈၼႆႉ ၽူႈဢၼ်မီးသုၼ်ႇလႆႈ မႃးတွတ်ႇၶႅပ်းၵၢင်ၸႂ် ၵမ်ႈၽွင်ႈ မၢင်ၸိူဝ်းၵေႃႈ ပႃးသၢႆမၢႆ မၢင်ၸိူဝ်းၵေႃႈ ဢမ်ႇပႃးသၢႆမၢႆ ၸိူဝ်းဢၼ်ပႃး ဢၼ်ၼႆႉ ၵူၼ်းၼိုင်ႈၶိူဝ်း ၼိုင်ႈလင်ၼႆႉ ဢၼ်ပႃးၵေႃႈ မီးယူႇသွင်သၢမ်ၵေႃႉ။ ယဝ်ႉၵေႃႈ သမ်ႉထႅင်ႈ ဢၼ်မိူၼ်ၸိူင်ႉၼင်ႇ ဢၼ်မၢင်ပိုၼ်ႉတီႈၼႆႉ ဢၼ်ပႃးသၢႆမၢႆ ႁႂ်ႈမႃးတွတ်ႇလႆႈယူႇၼႆႉ ပေႃးမၼ်းတူၺ်းၼပ်ႉတူၺ်းၶူဝ် ဢၼ်ၸွမ်းၼင်ႇ ဢၼ်ယိူင်းဢၢၼ်းဝႆႉၼႆႉ ၸွင်ႇမၼ်းတဵမ်ၶႃႈ ဢၼ်မႃးတွတ်ႇ ၵမ်ႈၼမ်ၼႆႉ ၵူၼ်းမိူင်းၼႆႉ ႁဝ်းဢႅဝ်ႇႁႃထၢမ်တူၺ်းဝဵင်းလႂ်ၵေႃႈယဝ်ႉဢႃႈ ဢမ်ႇသူၼ်ၸႂ်ၵၢၼ်မႃးတွတ်ႇၶႅပ်းၵၢင်ၸႂ်ၵႃႈႁိုဝ်။ ဢေႃႈ ဢေႃႈၶႃႈ။ ဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ တေယုမ်ႇယမ်ၸိူင်ႉႁိုဝ် ႁဝ်းၵေႃႈဢမ်ႇႁူႉလႄႈၼေႃႈ။ ၵူၺ်းၼႃႇ ၵမ်ႈၼမ်တႄႉၵေႃႈ ႁၼ်ထိုင်ဝႃႈ တူဝ်ယၢင်ႇမၼ်း ပၢင်လိူၵ်ႈတင်ႈတီႈမူႇၸေႊလႄႈ ပၢင်လိူၵ်ႈတင်ႈတီႈမူႇၸေႊၼႆႉ ၵမ်ႈၼမ်ဝႃႈ သႂ်ႇပၼ်ၼၼ်ႉၵေႃႈ သႂ်ႇၵႂႃႇလႄႈ ပေႃးဢမ်ႇလိူၵ်ႈတင်ႈၵေႃႈ ဢမ်ႇယဝ်ႉ ၼႆၶေႃႈၼိုင်ႈၼေႃႈ။ ထႅင်ႈၶေႃႈၼိုင်ႈမႃး ပေႃးႁဝ်းဢမ်ႇၵႂႃႇလိူၵ်ႈတင်ႈၼႆ ႁဝ်းၵေႃႈဢမ်ႇလႆႈဝႆႉ ၶၢမ်ႈလႅၼ်လိၼ် ပပ်ႉလႅင် ဢၼ်ၶၢမ်ႈလႅၼ်လိၼ် ၵႂႃႇမႃးၵႃႉၶၢႆၸွမ်းလႅၼ်လိၼ်ၼႆႉ မၼ်းလူဝ်ႇဝႆႉၶၢမ်ႈလႅၼ်လိၼ် လုၵ်ႉတၢင်းၾင်ႇတၢင်းမူႇၸေႊၵေႃႈ ၵႂႃႇတၢင်းမိူင်းမၢဝ်း ၵႂႃႇၵႃႉၶၢႆတၢင်းၸႄႈၵဝ်ႇမိူင်းမၢဝ်း။ ၶဝ်ၶႂ်ႈလႆႈဝႆႉၵႃႉၶၢႆလႄႈ ၵႂႃႇလိူၵ်ႈတင်ႈဝႆႉ။ ပေႃးဝႃႈဢမ်ႇၵႂႃႇလိူၵ်ႈတင်ႈၼႆ ၵူဝ်ပိူၼ်ႈယိုတ်းပႅတ်ႈၵၢၼ်ဝႆႉၶၢမ်ႈလႅၼ်လိၼ် ဝႆႉပၢတ်ႉသပွတ်ႉၼၼ်ႉၼႃႇ ပၢတ်ႉသပွတ်ႉဢၼ်ၶၢမ်ႈလႅၼ်လိၼ်ၼၼ်ႉ ၵူဝ်ပိူၼ်ႈယိုတ်းၼၼ်ႉႁေၵေႃႈ ၵႂႃႇလိူၵ်ႈတင်ႈ။ မၢင်ၵေႃႉၵေႃႈသမ်ႉ ဝႃႈႁင်လႃႇၼႆ ပေႃးဢမ်ႇၵႂႃႇသႂ်ႇပၼ်ယဝ်ႉ လူဝ်ႇလိူၵ်ႈပၼ် USDP ၵေႃႈ လိူၵ်ႈပၼ်ႁေလႃႈ။ ပေႃးၶဝ်လိူၵ်ႈပၼ်ၼႆ လိူၵ်ႈပၼ်ၶဝ်ၼႆၵေႃႈ ပေႃးၶဝ်လႆႈတီႈၼင်ႈမႃးၵေႃႈ ၶဝ်တေဢမ်ႇပေႃးၵဝ်းယူႇ။ ၵႂႃႇလိူၵ်ႈတင်ႈဝႃႈ ႁႂ်ႈၶဝ်ၶႂ်ႈပေႉၵေႃႈ ႁႂ်ႈၶဝ်ပေႉ။ ၶဝ်တေဢမ်ႇပေႃးၵဝ်း ၶၢၼ်ႉသုၵ်ႉႁူသုၵ်ႉတႃ ဝႃႈတေဝႃႈၵေႃႈ သမ်ႉထႅင်ႈမၢင်တီႈၵေႃႈ မိူၼ်ၸိူင်ႉလၢႆးသဵဝ်ႈၵေႃႈ မိူၼ်ၼၼ် လၢႆးသဵဝ်ႈၵေႃႈ ဢမ်ႇၵႂႃႇလိူၵ်ႈတင်ႈဢႃႈ ၼႆယူႇႁိူၼ်း။ ၵမ်းလိုၼ်းသုတ်း ၽူႈၵွၼ်းပွၵ်ႉယွမ်ႇၼႆႉ ႁိူၼ်းသူပႆႇမႃးလိူၵ်ႈတင်ႈ မႃးလႄႈ မႃးလႄႈၼႆ ႁႂ်ႈမႃးႁွင်ႉထိုင်ႁိူၼ်း။ ဢမ်ႇမီးမၢတ်ႈပုင်ႇတိၼ် ႁႃမၢတ်ႈပုင်ႇတိၼ်ဢမ်ႇႁၼ် ဢမ်ႇမီးၵေႃႈလႆႈ ၼႆၸိူင်ႉၼႆၵွၼ်ႇၼေႃႈ။ မိူၼ်ၸိူင်ႉၼင်ႇ တၢင်းၼမ်ႉပွင်ႈၼႆႉၵေႃႈ တွၼ်ႈၼင်ႇၼၼ်ၼႃႇ ၶႂ်ႈၵႂႃႇလိူၵ်ႈတင်ႈလူင်ႈၼႃႈၼႆၵေႃႈ သမ်ႉ ႁဵတ်းၼႃႇၼႆ ဢဝ်ၵႃးသိုၵ်းႁေၵေႃႈ မႃးတမ်းႁေၵေႃႈ သိုၵ်းၵူဝ်းၵၢင်ႉၵေႃႈ ၸႂ်ႉၶိုၼ်ႈၵႃးသိုၵ်းမႃးၼႆၵေႃႈ ႁႂ်ႈၵူၼ်းမိူင်းၵႂႃႇ တွတ်ႇၶႅပ်းၵၢင်ၸႂ်လူင်ႈၼႃႈ တီႈဝဵင်းလၢႆးသဵဝ်ႈ ၸိူဝ်းၼႆႉၵေႃႈ ႁဵတ်းၼၼ်ႉၼႃႇၼေႃႈ။ ၸိူဝ်းၼၼ်ႉ ၼင်ႇၵဝ်ႇတၢင်ႇဝဵင်းၵေႃႈ တွၼ်ႈၼင်ႇၼၼ်ၼေႃႈ မီးလွင်ႈႁပ်ႉသူင်ႇပၼ်ၸိူဝ်းၼႆႉ ဢဝ်ၵႃးသိုၵ်းႁေ ႁပ်ႉသူင်ႇပၼ်ၸိူဝ်းၼႆႉၼႆႉ ဢၼ်ၸိူဝ်းၼႆႉၼႆႉ မၼ်းမႅၼ်ႈပိူင်ၵၢၼ်လိူၵ်ႈတင်ႈဢႃႈၼေႃႈ။ တီႈတႄႉ ၵူၼ်းမိူင်းၼႆႉ ၼိုင်ႈ သိတ်ႉတွတ်ႇၶႅပ်းၵၢင်ၸႂ်ၼႆႉ မၼ်းပဵၼ်သုၼ်ႇလႆႈၵူၼ်းမိူင်း ၶႅပ်းၵၢင်ၸႂ် ဢၼ်မီးၵႃႈၶၼ်ၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်းၼၼ်ႉ ၶဝ်မီးသုၼ်ႇလႆႈၵႂႃႇပၼ်။ ၵူၺ်းၼႃႇ ဢၼ်ၶဝ်ဢမ်ႇၶႂ်ႈၵႂႃႇပၼ်ၵေႃႈ ပဵၼ်သုၼ်ႇလႆႈၶဝ်ၸဝ်ႈၶႃႈၼႃႇ။ ၵူၼ်းၼၼ်ႉ ၵူၼ်းမိူင်းၼႆႉ ၶဝ်ဢမ်ႇၶႂ်ႈၵႂႃႇပၼ်ၼႆၵေႃႈ ပဵၼ်သုၼ်ႇလႆႈၶဝ်ၸဝ်ႈ။ မၼ်းလူဝ်ႇလႆႈတဵၵ်းငႅၼ်ႉၵႅၼ်ႉၶေႃးၵၼ်ၼႃႇ ႁႂ်ႈၵႂႃႇပၼ်ၼၼ်ႉၼႃႇ။ မၢင်တီႈ မၢင်သိုၵ်း မၢင်ၸုမ်းၶႃႈၼႃႇ ဝႃႈ လူဝ်ႇလႆႈမႃးသႂ်ႇတင်းမူတ်းၼႆၶႃႈ ၵေႃႈၸႂ်ႉသႂ်ႇၸိူင်ႉၼႆၵေႃႈမီးၼၼ်ႉၼႃႇၼေႃႈ။ ၸဵမ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၵဵဝ်ႇၵပ်းၵၢၼ်လိူၵ်ႈတင်ႈ ဢၼ်သွင်ၵမ်းပူၼ်ႉမႃးၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ ယဝ်ႉၵေႃႈ သမ်ႉထၢမ်ၶႃႈ ၽူႈၶုမ်းထတ်းႁဝ်းၶႃႈ ပေႃး ယဝ်ႉၵေႃႈ ၼႂ်းၵႄႈ ၼႂ်းၶၢဝ်းယၢမ်း ဢၼ် ၵႂႃႇတွတ်ႈ ၵူၼ်းမိူင်းႁဝ်းၶႃႈ ၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ ၵမ်ႈၽွင်ႈၶဝ်ဝႃႈ ၺႃးၺွပ်းဝႃႈ ထႆႇၶႅပ်းႁၢင်ႈဢမ်ႇလႆႈဝႃႈ ဢဝ်ၸိုဝ်ႈၵႂႃႇပႃးဢမ်ႇလႆႈဝႃႈၼႆ။ ပၼ်ႁႃၼႆႉ မၼ်းႁဵတ်းသင် မၼ်းပဵၼ်ၼမ်ၼႆ ၵမ်ႈၼမ်ၼႆႉ ၵူၼ်းမိူင်း ဢၼ်ၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ ၵမ်ႈၼမ်ၼႆႉ ၶဝ်လႆႈထူပ်းလႆႈၺႃးပၼ်ႁႃၸိူင်ႉႁိုဝ်လၢႆလၢႆၶႃႈ လွင်ႈထၢင်ႇႁၢင်ႈၸိူင်ႉႁိုဝ်ၽွင်ႈၶႃႈ။ ၵမ်ႈၼမ်တႄႉၵေႃႈဝႃႈ ၼိုင်ႈ ယႃႇပေဢဝ်မိုဝ်းထိုဝ်ၵႂႃႇ။ ဢေႃႈ ဢမ်ႇလူဝ်ႇႁၢင်ႈၵႂႃႇၼၼ်ႉဝႃႈ လိူဝ်သေမၼ်းပူင်တဵၼ်ႈ ပေႃးတေၶဝ်ႈႁူင်းတွတ်ႈၶႅပ်းၵၢင်ၸႂ်ၵေႃႈ။ ဢေႃႈၶႃႈ ဢေႃႈၶႃႈ။ ၶေႃႈထီႉသွင်သမ်ႉ လွင်ႈဢဝ်ႁူမ်ႇလူမ်ႈ ႁူင်းတွတ်ႈၶႅပ်းၵၢင်ၸႂ်။ လွင်ႈဢဝ်ႁူမ်ႇလူမ်ႈ ႁူင်းတွတ်ႈၶႅပ်းၵၢင်ၸႂ်ၼႆႉ မၼ်းမီးယူႇ ၵမ်ႈၼမ်ၼႆႉ တေမီးယူႇသၢမ်ၸၼ်ႉၼၼ်ႉ။ ဢေႃႈ ၸၼ်ႉထီႉၼိုင်ႈၵေႃႈ သိုၵ်းမၢၼ်ႈ ဢၼ်ထွတ်ႇၶူဝ်း သႂ်ႇၶူဝ်းၵူၼ်းႁိူၼ်းၼႆႉၵေႃႈ ယူႇၸွမ်းၼႂ်းၵႄႈ ၸိူဝ်းၼႆႉၼၼ်ႉၼႃႇၼေႃႈ။ ပႂ်ႉတူၺ်းဝႆႉၼၼ်ႉၼႃႇ။ ထီႉသွင်သမ်ႉ ဝူင်းဢၼ်ဢမ်ႇပေႃးႁၢင်ႇ ႁူင်းတွတ်ႈၶႅပ်း ၸွမ်းၼင်ႇပိူင်လိူၵ်ႈတင်ႈၶႃႈ လႆႈမီးတပ်ႉပလိၵ်ႈ ၶဝ် ယိပ်းၵွင်ႈ ႁႂ်ႈၵေႃႈ ပလိၵ်ႈၶဝ် ဢဝ်ႁူမ်ႇလူမ်ႈမၼ်း ႁူင်းတွတ်ႈၶႅပ်းၵၢင်ၸႂ်ၼၼ်ႉၼႃႇ။ သမ်ႉထႅင်ႈ ဝူင်းတၢင်းၼွၵ်ႈၶႃႈ ထႅင်ႈၸၼ်ႉၼၼ်ႉၼႃႇၼေႃႈ။ သိုၵ်းမၢၼ်ႈၼႆႉသမ်ႉ ဢဝ်ႁူမ်ႇလူမ်ႈမၼ်း ၸႂ်ႉပိၵ်ႉသႅင်ဝႃႈ ဢမ်ႇပၼ်ပိုတ်ႇသႅင်ဝႃႈ ယူႇၸွမ်းႁိူၼ်းၸွမ်းယေးပိူၼ်ႈၼႆႉၵေႃႈ ပႂ်ႉတူၺ်း ပႂ်ႉယၢမ်းပၼ်ၵၢၼ်လိူၵ်ႈတင်ႈၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉၼႆႉ မၼ်းႁၼ်ထိုင်ဝႃႈ တွၼ်ႈတႃႇၵူၼ်းမိူင်းၼႆႉ မၼ်းမီးလွင်ႈႁူမ်ႇလူမ်ႈ တီႈတႄႉၵႂႃႇတွတ်ႈၶႅပ်းၵၢင်ၸႂ်ၼႆ ပိူၼ်ႈပေႃးဝႃႈ ၸုမ်းယိပ်းၵွင်ႈၵၢင်ႇၼႆ တေဢမ်ႇလႆႈၵႂႃႇၶဝ်ႈၵၢႆဢိတ်းၼၼ်ႉၼႃႇၼေႃႈ။ ယဝ်ႉဢႃႈ ဢၼ်ၵူၼ်းမီးၵွင်ႈၼႆ တေဢမ်ႇလႆႈၵႂႃႇၶဝ်ႈၵၢႆဢိတ်း။ ပိူၼ်ႈပႂ်ႉၼႆၵေႃႈ ပေႃးမိူၼ်တၢင်ႇမိူင်းၼႆၵေႃႈ ၸဝ်ႈၼႃႈတီႈပွၵ်ႉယွမ်ႇၶဝ် တေသႂ်ႇၶူဝ်းဢၼ် ၸဝ်ႈၼႃႈတီႈပွၵ်ႉယွမ်ႇႁေၵေႃႈ မႃးပႂ်ႉဝႆႉလႄႈၼေႃႈ။ ဢၼ်ၼႆႉသမ်ႉ ယိပ်းၵွင်ႈႁေပႂ်ႉဝႃႈသင်ဝႃႈ ၸိူဝ်းၼႆႉၼႆ မၼ်းႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ထၢင်ႇႁၢင်ႈၵႂႃႇၼေႃႈ။ ဢၼ်ၸိူဝ်းၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ ယူႇတီႈ သမ်ႉ ၼိုင်ႈၽၢႆႇၼိုင်ႈတၢင်းၼၼ်ႉၶႃႈၼေႃႈ လွင်ႈထၢင်ႇႁၢင်ႈ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းမၢၼ်ႈၶဝ်မႃးဢဝ်ႁူမ်ႇလူမ်ႈတီႈႁူင်းတွတ်ႈၶႅပ်းၵၢင်ၸႂ်ဢၼ်ၼိုင်ႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၽၢႆႇၼႃႇၶႃႈ ယူႇ NUG ၶႃႈ ပိူၼ်ႈၽၢဝ်ႇဝႃႈ တေဢမ်ႇလႆႈၵႂႃႇတွတ်ႈပၼ်ၶႅပ်းၵၢင် တေဢမ်ႇလႆႈၵႂႃႇပၼ် တွတ်ႈၶႅပ်းပၼ်ၵၢင်ၸႂ်ပၼ်။ ယဝ်ႉၵေႃႈ ပေႃးၵႂႃႇ ဢၼ်ၼႆႉ ၵမ်ႈၽွင်ႈၶဝ် ၼႂ်းၵႄႈၼၼ်ႉၶႃႈ ပေႃးၵမ်ႈၽွင်ႈၶဝ်ဝႃႈ ယၢၵ်ႇၵႂႃႇ ၵမ်ႈၽွင်ႈဝႃႈၵႂႃႇၼႆႉ ၸိူဝ်းဢၼ်ၵႂႃႇတွတ်ႈလႄႈ ဢမ်ႇၵႂႃႇတွတ်ႈၼႆႉ ႁၢမ်းလႆႈသင်သုမ်းသင်ၶႃႈ ၽူႈၵုမ်းထတ်းႁဝ်းၶႃႈ ၼႂ်းပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၶႃႈ။ ၶႂ်ႈဝႃႈတႄႉၵေႃႈ ဢၼ်လႆႈသင်သုမ်းသင်တႄႉ ဝႆႉႁႄၵွၼ်ႇၼေႃႈ။ မိူၼ်ၸိူင်ႉၼင်ႇ NUG ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၽႂ်မႃးမိပ်ႇငႅၼ်းၵႅၼ်ႇၶေႃး ႁႂ်ႈၵူၼ်းဝၢၼ်ႈၵူၼ်းမိူင်းၵႂႃႇတွတ်ႈၶႅပ်းၵၢင်ၸႂ်ၼႆ ႁႂ်ႈသူင်ႇၸိုဝ်ႈသဵင်ပၼ်ၶဝ် ၶဝ်ဝႃႈၼႆၼႆၶႃႈလူင်။ ၶဝ်ဝႃႈ ၵူၼ်းမိူင်းယႃႇၵႂႃႇတွတ်ႈၶႅပ်းၵၢင်ၸႂ်ၼႆ ၶဝ်ဝႃႈၼၼ်ၶႃႈ။ ဢေႃႈ ၶႃႈ။ ၽႂ် ၽူႈၵွၼ်းပွၵ်ႉယွမ်ႇၼႆႉ ဢမ်ႇၼၼ်ၵေႃႈ ၽူႈမီးဢႃႇၼႃႇၼႂ်းပိုၼ်ႉတီႈၼႆႉ ဢၼ်မႃးတဵၵ်းၸႂ်ႉၵူၼ်းဝၢၼ်ႈၵူၼ်းမိူင်း ၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ ႁႂ်ႈသူင်ႇၸိုဝ်ႈပၼ်ၶဝ် ၶဝ်တေဢဝ်လိူင်ႈဢဝ်လၢဝ်းၵႂႃႇ ဝႃႈၼႆ။ တေဢဝ်လိူင်ႈဢဝ်လၢဝ်းၼႆႉ ၼင်ႇၵႃႈႁဝ်းၶႃႈ ပႂ်ႉတူၺ်းၶၢဝ်ႇငၢဝ်းတႄႉၵေႃႈ ဢမ်ႇႁၼ် NUG ဢဝ်လိူင်ႈဢဝ်လၢဝ်းၽႂ်လႆႈၼင်ႇၵဝ်ႇ။ ဢေႃႈၶႃႈ ဢေႃႈၶႃႈ။ တူဝ်ယၢင်ႇမၼ်း မိူဝ်ႈၽွင်းၶဝ်ဢွၵ်ႇ ၶေႃႈၸီႉသင်ႇဢၼ်ၼႆႉမႃးၵူၺ်း ဝႃႈၼႆလႄႈ။ မိူဝ်ႈၽွင်းၶဝ်ဢွၵ်ႇၶေႃႈၸီႉသင်ႇၼႆႉ မၼ်းပဵၼ်မွၵ်ႈ ႁူဝ်လိူၼ်တီႇသႅမ်ႇပႃႇ ႁၢင်လိူၼ်ၼူဝ်ႇဝႅမ်ႇပႃႇ ၽွင်းၶၢဝ်းၸိူဝ်းၼၼ်ႉၼႃႇၼေႃႈ။ ၽွင်းၶၢဝ်းၸိူဝ်းၼၼ်ႉၼႆႉ ဝၼ်းလႂ်ၵေႃႈ ၶႃႈၵေႃႈဢမ်ႇတွင်းလီလီဢႃႈ။ ဢေႃႈၶႃႈ။ ၶဝ်ဢွၵ်ႇၶၢဝ်းၼၼ်ႉ ၽွင်းၼင်ႇၼၼ်ၼၼ်ႉ ၽူႈမီးဢႃႇၼႃႇၶဝ် ႁၢမ်ႈတဵၵ်းႁႂ်ႈ ယၢင်ႇၼၢင်းပႅပ်ႇၶဝ် ၸၢႆးပႅပ်ႇၶဝ် မေႃၵႂၢမ်းၶဝ် ၵူၼ်းႁၢင်ႈလီႁၢင်ႈငၢမ်းၶဝ်ၸိူဝ်းၼႆႉ ၼၢင်းငၢမ်းၶဝ်ၸိူဝ်းၼႆႉ ၵႂႃႇၼႄႁၢင်ႈထႆႇငဝ်း သူၼ်းတုမ်ႁႂ်ႈၵူၼ်းမိူင်းမႃးတွတ်ႈၶႅပ်းၵၢင်ၸႂ်ၼႆႉၼႃႇ ႁႂ်ႈၵူၼ်းမိူင်းၸႂ်ႉသိတ်ႉၸႂ်ႉသဵင်မႃးတွတ်ႈၶႅပ်းၵၢင်ၸႂ်ၼႆႉ ၽွင်းၼၼ်ႉၼႆႉ ၽႃႉဢဵၵ်ႇၼၢင်းဢဵၵ်ႇ ၵမ်ႈၽွင်ႈ ဢၼ်ဢမ်ႇၵႂႃႇ တူင်ႉၼိုင်ၸွမ်းၼၼ်ႉ ၺႃးၸဝ်ႈၼႃႈတီႈၶဝ်မႃးတီႉၵႂႃႇ။ ၶဝ်ၵေႃႈဢမ်ႇၸၢင်ႈႁဵတ်းသင်။ တီႈတႄႉႁၼ်ၼၼ်ႉၼႃႇ ပိူၼ်ႈဢမ်ႇၵႂႃႇၼႄ ပိူၼ်ႈဢမ်ႇၵႂႃႇၼႄႁၢင်ႈတူင်ႉ ဢမ်ႇပၼ်ၵႂႃႇထႆႇ ဢမ်ႇၵႂႃႇယွမ်းၶဝ်ႈႁူမ်ႈၸွမ်းၼႂ်းၵၢၼ်ထႆႇႁၢင်ႈတူင်ႉ ၵၢၼ်တိုၵ်းသူၼ်းႁႃသဵင်ၼႆ ပိူၼ်ႈမႃးၺွပ်းၵႂႃႇၼၼ်ႉ ၶဝ်ႁူႉလူး ပဵၼ်ၽႂ်မႃးၺွပ်းၵႂႃႇ ၶဝ်ၵေႃႈဢမ်ႇၸွႆႈသႅမ်ထႅမ်ႁင်းလႆႈၶႃႈလူး။ တူဝ်ယၢင်ႇမၼ်းၸိူင်ႉၼႆၶႃႈၼေႃႈ။ ၵူၺ်းၼႃႇ ပေႃးတူၺ်းၼႂ်းမိူင်းတႆးႁဝ်းတႄႉၵေႃႈ လွင်ႈဢၼ်ဢႃႇၼႃႇၸၵ်ႉၶွင် NUG ၶဝ်ႈမႃးတူင်ႉၼိုင်ႁေၵေႃႈ ၸီႉသင်ႇႁႂ်ႈလႆႈၼႆတႄႉၵေႃႈ မၼ်းပေႃးမီးဝဵင်းႁင်းၵႃႈႁိုဝ်။ ဢေႃႈၶႃႈ။ ပေႃးမီးၸႄႈဝဵင်းႁင်းၵႃႈႁိုဝ် ဢၼ်ဢႃႇၼႃႇၶဝ်သုမ်ႇငမ်းလႆႈထိုင်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယွၼ်ႉပိူဝ်ႈႁင်းဢၼ်ၼႆႉ ၼႂ်းမိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇဢၼ်ယႂ်ႇဢၼ်လူင်ၼႆႉ မီးၼမ်ၼႃႇ ၼႂ်းမိူင်းတႆးၼႆႉ။ ၵွပ်ႈၼၼ်လႄႈ ၸုမ်းယိပ်းၵွင်ႈၵၢင်ႇဢၼ်ယႂ်ႇဢၼ်လူင်ၵေႃႈ တေႃႇၼင်ႇၼၼ်ယဝ်ႉ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇဝႃႈ ဝႃႉၼႆလႄႈ UWSA ၼႆႉ ၵႂႃႇတီႈၼေႇပျီႇတေႃႇႁေ ၵႂႃႇလၢတ်ႈဝႃႈ ႁဝ်းတႄႉ ၵမ်ႉထႅမ်ပၼ်ႁႅင်း ဢၼ်ၸုမ်းသိုၵ်းမၢၼ်ႈ တေႁဵတ်းပၢင်လိူၵ်ႈတင်ႈၼႆႉ။ ဢၼ်ၶွမ်ႇမသျိၼ်ႇ ၸုမ်းသိုၵ်းမၢၼ်ႈ တေႁဵတ်းပၢင်လိူၵ်ႈတင်ႈ ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈၼႆႉ ပၼ်ႁႅင်းၼႆလႄႈ ၵူၺ်းၼႃႇ ဢၼ်တႄႉတႄႉမၼ်းၼႆႉ ပိုၼ်ႉတီႈဢၼ်ၶဝ်ၵုမ်းၵမ်ဝႆႉလီလီ ၶဝ်ဢမ်ႇပၼ်ႁဵတ်းလူး။ ၶဝ်လၢတ်ႈဢဝ်ၵူၺ်းၼႃႇ။ မိူၼ်ၸိူင်ႉႁူဝ်ပၢင်ႇၼႆႉ ၵူႈပွၵ်ႈၼႆႉ ႁဵတ်းမႃးတႃႇသေႇၼႃႇ ႁူဝ်ပၢင်ႇ။ ယွၼ်ႉပၢင်ယၢၼ်ႇသိုၵ်း 1027 ႁေၵေႃႈ ႁူဝ်ပၢင်ႇၼႆႉ တူၵ်းၶဝ်ႈၵႂႃႇပဵၼ်ၼႂ်းမိုဝ်းဝႃႉၵုမ်းၵမ်ဢဝ်ၼႆၵေႃႈ ဝႃႉ UWSA ၵုမ်းၵမ်ဢဝ်ၼႆၵေႃႈ ၽႂ်ၼႆၵေႃႈ ၸတ်းပၢင်လိူၵ်ႈတင်ႈဢဝ်လူး။ ၵွပ်ႈၵႃႈၸတ်းတွင်းႁိမ်းလႅၼ်လိၼ်ထႆးၼႆၵူၺ်းၼႆ မၼ်းဢမ်ႇၸႂ်ႈဢႃႇၼႃႇ ဢၼ်ၶဝ်သုမ်ႇငမ်းတူဝ်ထိုင်လႆႈတင်းမူတ်း ဝႃႈပဵၼ်ၼႃႈလိၼ်ပူတ်းပွႆႇဝႃႉၼႆ မၼ်းဢမ်ႇၸႂ်ႈလႄႈ။ ၼႂ်းဝဵင်းၼႆႉယင်း ၼႂ်းဝဵင်းၵေႃႈ ယင်းမီးသိုၵ်းမၢၼ်ႈ ၸွမ်းသၢပ်ႇၼမ်ႉလႅၼ်လိၼ်ၵေႃႈ ယင်းမီးသိုၵ်း RCSS ယူႇ၊ မီးသိုၵ်း BGF လႃးႁူႇယူႇ၊ မီးပျီႇတူႉၸိတ်ႉလႃးႁူႇယူႇ။ မၼ်းဢမ်ႇၸႂ်ႈၼႃႈလိၼ်ၶဝ်ၵုမ်းၵမ်လူး၊ ၶဝ်ၵမ်ႉထႅမ်ၼၼ်ႉၼႃႇ၊ ၵမ်ႉထႅမ်တၢင်းပၢၵ်ႇတၢင်းသဵင်ၼႆႉ တၢင်းပေႃႇလသီႇၶဝ်ၵူၺ်းလႄႈ။ ၵေႃႈ ၵၢၼ်ထူပ်းမိုဝ်းတႄႉတႄႉ ၵၢၼ်ထူပ်းမိုဝ်းတႄႉတႄႉ ၼႂ်းပိုၼ်ႉတီႈၶဝ် မိူၼ်ၸိူင်ႉႁူဝ်ပၢင်ႇ ပၢင်ဝၢႆ ၼႃးၽၢၼ်း မိူင်းမႂ်ႇ ပၢင်သၢင်း ၸတ်းလႆႈပၢင်လိူၵ်ႈတင်ႈၶႃႈလူး။ ၼၼ်ႉၵေႃႈ ပိူင်ႁၢင်ႈၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ဢိၵ်ႇထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ ၵူၼ်းႁဝ်းၶႃႈ ၵူၼ်းၵမ်ႈၼမ်ၼႆႉၵေႃႈ ႁူႉၵၼ်ယူႇယဝ်ႉဝႃႈ မၼ်းပဵၼ်ၽႅၼ်ၵၢၼ်ၶွင်လုင်း ၼႆႉ သိုၵ်းမၢၼ်ႈၶဝ်ၼႆႉ ယွၼ်ႉပိူဝ်ႈၼၼ်လႄႈ ပၢင်လိူၵ်ႈတင်ႈပွၵ်ႈၼႆႉၼႆႉ ၸွင်ႇမၼ်းပဵၼ်ၸွမ်းၼင်ႇဢၼ်မိၼ်းဢွင်ႇလၢႆႇ ယိူင်းဢၢၼ်းႁေ ၶႂ်ႈပဵၼ်ၶႃႈ ၽူႈၵုမ်းထတ်းၶႃႈ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်းလီလီၼႆ ပၢင်လိူၵ်ႈတင်ႈၵမ်းၼႆႉ ႁဝ်းၶႃႈၵေႃႈလၢတ်ႈမႃးဢုတ်ႇတသေႇယူႇ။ ပၢင်လိူၵ်ႈတင်ႈၼႆႉ မၼ်းပဵၼ်ၵၢင်ၸႂ်မိၼ်းဢွင်ႇလၢႆႇႁႃႉ ၵၢင်ၸႂ်ၽႂ်။ ပေႃးလဵပ်ႈႁဵၼ်းတႄႉတႄႉၼႆ ၵၢင်ၸႂ်မိၼ်းဢွင်ႇလၢႆႇၼႆႉ မၼ်းၵေႃႈႁူႉဝၢၼ်ႈမိူင်းမၼ်းပႆႇၼိမ်သဝ်း။ ၵွပ်ႈၼၼ်လႄႈ ဢႃႇၼႃႇဢၼ်မၼ်းယိုတ်းဢႃႇၼႃႇၵေႃႈ 6 လိူၼ် ၶႂၢၵ်ႈၼိုင်ႈၵမ်း 6 လိူၼ် ၶႂၢၵ်ႈၼိုင်ႈၵမ်းၼႆ ၶႂၢၵ်ႈတိၵ်းတိၵ်းလႄႈ မၼ်းဝႃႈတေယိုတ်း 2 ပီၵူၺ်းၼႆ။ ၼႆႉပဵၼ်ၶၢဝ်းတၢင်း 5 ပီ။ တေယိုတ်း 2 ပီၼႆႉ တင်ႈတႄႇယိုတ်းဢႃႇၼႃႇ ပီ 2021 မႃးတေႃႇထိုင် 2025 26 တေႃႈလဵဝ်လႃႈ။ ၶၢဝ်းတၢင်း 5 ပီ လုမ်းလုမ်း မၼ်းၵေႃႈဢမ်ႇၸတ်းပၢင်လိူၵ်ႈတင်ႈလႆႈ။ ပေႃးဢမ်ႇၸတ်းပၢင်လိူၵ်ႈတင်ႈလႆႈၼႆၵေႃႈ မၼ်းပဵၼ်မႃးၼင်ႇၶဝ်ပိုၼ်ၽၢဝ်ႇ။ ၵူၺ်းၼႃႇ ၶႄႇၼႆႉ မိူင်းၶႄႇလူင်ၼႆႉသမ်ႉ ၶႂ်ႈၵႃႉၶၢႆ လတ်းၽၢၼ်ႇမိူင်းမၢၼ်ႈၼႆယဝ်ႉ။ ၸွမ်းၼင်ႇၶူင်းၵၢၼ်ၼၼ်ႉ ၶဝ်ၶႂ်ႈႁဵတ်းၶူင်းၵၢၼ်ႁွပ်ႈလူၵ်ႈၼႆႉ ၶႂ်ႈပၼ်ၵၢၼ်ၼႆယဝ်ႉ။ ဢေႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဝႃႈမိူင်းၶႄႇၼႆႉ ပေႃးဝႃႈၶဝ်တေတိတ်းတေႃႇ လူင်ပွင်ၸိုင်ႈဢၼ်ပဵၼ်တၢင်းၵၢၼ် လူင်ပွင်ၸိုင်ႈၵႅၵ်ႉ လူင်ပွင်ၸိုင်ႈပွမ် လူင်ပွင်ၸိုင်ႈယိုတ်းဢႃႇၼႃႇၼႆႉ တွၼ်ႈတႃႇၶဝ်မၼ်းမီးသရေႇၼႃႈတႃ။ မၼ်းၵေႃႈဝႃႈ တိုၵ်းသူၼ်းဝႃႈ မိူင်းမၢၼ်ႈလူဝ်ႇလႆႈႁဵတ်းပၢင်လိူၵ်ႈတင်ႈၼႆ မႃးႁူပ်ႉၵၼ်လၢႆၵမ်းၵေႃႈ တိုၵ်းသူၼ်းႁႂ်ႈႁဵတ်းပၢင်လိူၵ်ႈတင်ႈ ႁႂ်ႈပဵၼ်မႃး။ ဢေႃႈၶႃႈ။ ဢၼ်ၼႆႉၼႆႉ မၼ်းၸႂ်ႈၶေႃႈၵႂၢမ်းၽူႈသိုဝ်ႇၶၢဝ်ႇ ထတ်းသၢင်ၶၢဝ်ႇငၢဝ်းႁႂ်ႈလၢတ်ႈ။ ဢေႃႈၶႃႈ။ တဵင်ႇသီႇၸုၼ်းမႃးလၢတ်ႈ မိူဝ်ႈဝၼ်းပီမႂ်ႇ ႁပ်ႉတွၼ်ႈပီမႂ်ႇ ပီ 2026 လိူၼ်ၸၼ်ႇဝႃႇ ဝၼ်းထီႉ 1 ၼႆႉ လၢတ်ႈၵႂႃႇဝႃႈ ဢၼ်ႁဵတ်းပၢင်လိူၵ်ႈတင်ႈၼႆႉ ၸွမ်းၼင်ႇၶေႃႈလႆႈၸႂ် ၸွမ်ၸိုင်ႈလူင်မိူင်းၶႄႇ သီၸိၼ်ႇၽိင် တင်း မိၼ်းဢွင်ႇလၢႆႇ လႆႈၸႂ်ၵၼ်ႁႂ်ႈႁဵတ်းၼႆၼႃႇ။ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈၼႆႉ ဢိင်ၼိူဝ်ၶႄႇမိပ်ႇငႅၼ်း ႁႂ်ႈႁဵတ်းပၢင်လိူၵ်ႈတင်ႈ။ ဢေႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ဝၢၼ်ႈမိူင်းႁဝ်းၼႆႉ ၸွင်ႇမီးဢႃႇၼႃႇၸၵ်ႈတႄႉဢဝ်ႁိုဝ်ၼႆ လီဝူၼ်ႉထတ်းသၢင်တူၺ်းဢေႃႈ။ ပႃးၸဵမ်ၸုမ်းယိပ်းၵွင်ႈၵၢင်ႇယဝ်ႉ ၶႄႇမိပ်ႇငႅၼ်းႁႂ်ႈၵိုတ်းၼႆၵေႃႈလႆႈၵိုတ်း။ ၸုမ်းသိုၵ်းမၢၼ်ႈ ၶႄႇမိပ်ႇငႅၼ်းႁႂ်ႈႁဵတ်းပၢင်လိူၵ်ႈတင်ႈၼႆၵေႃႈလႆႈႁဵတ်း။ ၵွပ်ႈၼၼ်လႄႈ ပေႃးလူဝ်ႇႁဵတ်းသဵၼ်ႈတၢင်းလူင်ၵႃႉၶၢႆ သဵၼ်ႈတၢင်းသၢႆမႆ သဵၼ်ႈတၢင်းသၢႆမႆမႃးဢဝ်ၼႆတႄႉ တွင်ႈလူဝ်ႇမိပ်ႇငႅၼ်းႁၢင်ႈယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းၼႆႉ ႁၢင်ႈႁႅၼ်းတႃႇတေပႂ်ႉသုမ်းတီႈလိၼ်တူင်ႈၼႃးၵူၺ်းလႃႈ။ သဵၼ်ႈတၢင်းဢၼ်ၶဝ်တေလတ်းလူင်းမႃးၼႆႉ တေဢဝ်ၼိုင်ႈၽၢႆႇၵႂၢင်ႈ တေဢဝ်ၵႃႈႁိုဝ်။ သုၼ်ၵိုတ်းၵႃးလူတ်ႉၾႆး ၼင်ႇႁိုဝ်တေယုၵ်ႉႁႂ်ႈပဵၼ် တႃႈၵႃးတႃႈလူတ်ႉၾႆးလူင် ႁႂ်ႈပေႃးပဵၼ်ၶိုတ်းၸၼ်ႉ ဢိၼ်ႇတႃႇၼႅတ်ႉသျိၼ်ႇၼႄႇၼႆႉ တေယိုတ်းၵႂၢင်ႈပဵၼ်ၵႃႈႁိုဝ်။ မိူဝ်ႈပၢၼ်လူင်ပွင်ၸိုင်ႈ ယၢင်ႇ ၼႃႈဢၽႃႉ တင်းဢူးတဵင်းသဵင်ၶဝ် ၶႃႈလႅၵ်ႈၵၼ်ႁႂ်ႈၶိုၼ်ႈမႃးၼၼ်ႉ ၶဝ်ႁဵတ်းတေႃႇၵႅတ်ႉ တေႃႇလွတ်ႇၼမ်ႉမၼ်း မိူင်းတႆးပွတ်းႁွင်ႇၼႆႉ ၸႂ်ႈႁင်ၵေႃႈ တူၼ်ႈမွၵ်ႇၸရီႇၼိုင်ႈတူၼ်ႈ ယွၵ်ႇၵႃႈႁိုဝ်၊ ၼႃးၼိုင်ႈလွၵ်း ယွၵ်ႇၵႃႈႁိုဝ်၊ တူၼ်ႈ ဢၼ်ၽုၵ်ႇၸွမ်းပီၼႆႉ တူၼ်ႈၵႃႇၾီႇ တူၼ်ႈမၢၵ်ႇၵႃႇ တူၼ်ႈမၢၵ်ႇၵႅင်း တူၼ်ႈမၢၵ်ႇလၢင်း တူၼ်ႈမၢၵ်ႇမူင်ႈ ၼိုင်ႈတူၼ်ႈတေယွၵ်ႇၵႃႈႁိုဝ်ၼႆ ၶဝ်တင်းႁဵတ်းသၢႆမၢႆမၼ်း ႁႂ်ႈယွၵ်ႇပၼ်ၼႃႇ။ ၵူၺ်းၵႃႈ လႆႈတဵမ် လႆႈတဵမ်ႁေ။ လႆႈတဵမ် လႆႈတဵမ်ၼႆႉ မီးထႅင်ႈဝႆႉထႅင်ႈၵွၼ်ႇ။ ဢေႃႈၶႃႈ။ ၼေႃႈ။ ယွၵ်ႇပၼ်တႃႇလၢႆပီၼႆႉၵေႃႈ မီးထႅင်ႈၵွၼ်ႇ။ ဢေႃႈ တူဝ်ယၢင်ႇမၼ်းၼႆႉ ၼိုင်ႈ မၢၵ်ႇလၢင်းၼိုင်ႈတူၼ်ႈၼႆႉ 1 ပီ ႁဝ်းလႆႈၵိၼ်လၢႆလုၵ်ႈ ႁဝ်းလႆႈၶၢႆလၢႆလုၵ်ႈ ၼိုင်ႈတူၼ်ႈ။ ပိူဝ်ႈၼၼ်ၼႆ ၶဝ်ယွၵ်ႇပၼ်မၢၵ်ႇလၢင်းၼႆႉ ၼိုင်ႈတူၼ်ႈ 35,000 ၼႆႉၵေႃႈ ပွင်ႇဝႃႈ ယွၵ်ႇပၼ်တႃႇၵိၼ် 7 ပီၼႆႉၵေႃႈ 1 ပီ 35,000 35,000 35,000 လႆႈတႃႇ 7 ပီဢႃႈ။ ဢၼ်လႆႈတဵမ် လႆႈတဵမ်ၼၼ်ႉၵေႃႈ မၼ်းဢိင်ၼိူဝ်လူင်ပွင်ၸိုင်ႈၵူတ်ႉၵႅၵ်ႈ ႁႂ်ႈၸဝ်ႈမီးဢႃႇၼႃႇ ၵွၼ်းဢိူင်ႇ ၵၢင်ႉၵေႇလႄႈ ၸုမ်းမီးဢႃႇၼႃႇၼႂ်းပိုၼ်ႉတီႈၶဝ် မီးသိုဝ်ႈယူဝ်း တေႃႇၵူၼ်းမိူင်း မီးသိုဝ်ႈယူဝ်းၼၼ်ႉလႄႈၵေႃႈ မၼ်းၵိုၵ်းပိုၼ်းမႃးယဝ်ႉ။ ဢေႃႈၶႃႈ။ မီးဢၼ်မၢႆဝႆႉမူတ်းယူႇ ႁဝ်းဢမ်ႇၵႂႃႇၵွၵ်းႁႂ်ႈမႃးလၢတ်ႈၵူၺ်း။ ဢေႃႈၶႃႈ ဢေႃႈၶႃႈ။ ဢၼ်ၵမ်းၼႆႉတႄႉၵေႃႈ သင်ၸိူဝ်ႉဝႃႈ ၶႄႇႁဵတ်း Belt and Road Initiative ၶဝ်ႈမႃးၼႂ်းမိူင်းတႆး လတ်းၽၢၼ်ႇမိူင်းမၢၼ်ႈၵႂႃႇၼႆတႄႉ ၵူၺ်းၵူၺ်းဢမ်ႇလႆႈၵႃႈယေႃႇၵႃႈသေႁႅင်းဢိတ်းဢႃႈ။ တူဝ်ယၢင်ႇမၼ်းၼႆႉ ယွၼ်ႉပိူဝ်ႈၶႄႇၽဵဝ်ႈၸုမ်းလွၵ်ႇလႅၼ် တၢင်းဢွၼ်ႇလၢႆး ႁႂ်ႈႁဵတ်းပၢင်တိုၵ်းသိုၵ်းသိူဝ် ၵူၼ်းမိူင်းၼႆႉ ႁိူၼ်းသုမ်း ၵေႃႉႁၵ်ႉလႆႈတၢႆ ပေႃႈမႄႈလႆႈတၢႆ လုၵ်ႈလၢင်းလႆႈတၢႆ လႆႈၽၢတ်ႇၵၼ် ႁိူၼ်းၺႃးမၢၵ်ႇတႅၵ်ႇ လူႉပင်းၾႆးမႆႈ ၾႆးမၼ်းယေႃးပၼ်ၼႃႇ လႆႈၵႄႈလိတ်ႈႁင်းၵူၺ်းၵၼ်ၼႃႇ။ ယုၵ်ႉဢဝ်လႃႈသဵဝ်ႈပၼ်ၶိုၼ်း ၸုမ်းသိုၵ်းမၢၼ်ႈဢဝ်ၼႆသေတႃႉၵေႃႈ ၵူၼ်းမိူင်းလႃႈသဵဝ်ႈလႄႈ ႁဵတ်းသင်လႆႈမႃးပူၵ်းပွင်ႁင်းၵူၺ်းၵၼ်ၼႃႇ ဢမ်ႇလႆႈႁင်းၶႃႈလူး။ ၵွပ်ႈၼင်ႇၼၼ်လႄႈၼႆႉ ပေႃးဝႃႈမႃးတူၺ်း ပၢင်လိူၵ်ႈတင်ႈၼႆႉ ၸွမ်းၸႂ်မိၼ်းဢွင်ႇလၢႆႇႁဵတ်းႁႃႉ ၸွမ်းၸႂ်ၶႄႇႁဵတ်းႁႃႉ။ ၵူၺ်းၵႃႈ ၾၢႆႇၼိုင်ႈၵေႃႈ မိၼ်းဢွင်ႇလၢႆႇ ၽူႈၼမ်းဢႃႇၼႃႇ ၸုမ်းသိုၵ်းမၢၼ်ႈၼႆႉၵေႃႈ မၼ်းၵေႃႈလႆႈလီလႆႈပဵၼ် ၸွမ်းသွၼ်ဝႃႈ ၵူၺ်းပိုင်ႈငၢမ်ႇငၢမ်ႇပိုင်ႈၵူၺ်းလႄႈၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈ ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ် ၽူႈၼမ်းဝၢၼ်ႈမိူင်း ပဵၼ်တၢင်းၵၢၼ်ၼႆၵေႃႈ ၵၢၼ်ၵႃႉၶၢႆၵေႃႈ G2G government to government ဢၼ်ၵႃႉၶၢႆတေႃႇၵၼ်ၵေႃႈ တေ ၶႄႇတေထၢင်ႇႁၢင်ႈလီ မီးၼႃႈမီးတႃလီ။ ဢေႃႈၶႃႈ။ ၼႂ်းၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး ႁဝ်းလႆႈၵႃႉၶၢႆတေႃႇၵၼ် ၶဝ်ၵေႃႈတေမုင်ႈမွင်းဢၼ်ၼႆႉၵူၺ်း။ ဢေႃႈ ဢေႃႈၶႃႈ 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 ၽူႈၵုမ်တႃႉၶႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈၼႆႉထႅင်ႈၶႃႈ။ ပေႃးႁဝ်းၶႃႈမႃးတူၺ်းၶိုၼ်းၼႆႉၼၼ်ႉၼႆႉ ၵေႃႈပၢင်လိူၵ်ႈတင်ႈ လိူဝ်သေမီးပၼ်ႁႃလၢႆလွင်ႈလၢႆတၢင်းႁေၵေႃႈ ၵူၼ်းၶဝ်ၽွင်ႈႁၼ်ထိုင်ဝႃႈ မႆႈၸႂ်ၼၼ်ႉၶႃႈၼေႃႈ ၽူႈၵုမ်တႃႉၶႃႈ။ ၵူဝ်ဝႃႈပၢင်လိူၵ်ႈတင်ႈ မိူဝ်ႈၵႃႈပူၼ်ႉမႃးတႄႉ ၸုမ်းၸၢဝ်းၶိူဝ်းဢၼ်လဵၵ်ႉဢၼ်သင်သိင်ႇမၼ်းၸိူင်ႉၼႆ ၸုမ်းပဢူဝ်းႁႃႉ သင်သိင်ႇၸိူင်ႉၼႆၼႃႇ တွၼ်ႈလႆႈတီႈယူႇမႃးၼႆႉ ၵမ်းၼႆႉ ႁၢမ်ႈလႆႈတီႈယူႇမႃး လၢႆလၢႆတီႈၼႆႉ လိူင်ႈလႄႈ ၼႂ်းမိူင်းတႆးမၢင်တီႈ ႁၢမ်ႈတိုၵ်ႉမီးပၼ်ႁႃ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢၼ်ယူႇၸွမ်းၵၼ် ၸိူဝ်းၼၼ်ႉဝႆႉယူႇၼႆႉ ၸွင်ႇမၼ်းတေ လွင်ႈပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၼႆႉ ၸွင်ႇမၼ်းတေၸၢင်ႈမႃးထႅင်ႈႁႅင်း ႁႂ်ႈမီးပၼ်ႁႃ ၼမ်တိူဝ်းလိူဝ်မႃးထႅင်ႈၶႃႈ ပုၼ်ႈတႃႇၵူၼ်းမိူင်းတႆးႁဝ်းၼႆႉၶႃႈ ၽူႈၵုမ်တႃႉၶႃႈ။ ဢၼ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ၼႃႈတီႈပီႈၼွင်ႉပဢူဝ်းၼမ် ပီႈၼွင်ႉပဢူဝ်းပေႉၼႆႉ မၼ်းၵေႃႈဢမ်ႇလၢၵ်ႇလၢႆးၶႃႈ။ ဢေႃႈၶႃႈ ဢေႃႈၶႃႈ။ ၼႃႈတီႈပလွင်ၼမ် ပလွင်ပေႉ ၼႃႈတီႈဝႃႉၼမ် ဝႃႉပေႉ မၼ်းၵေႃႈဢမ်ႇလၢၵ်ႇလၢႆးၶႃႈ။ ဢေႃႈၶႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းပၢင်လိူၵ်ႈတင်ႈၵမ်းၼႆႉၼႆ ၵမ်ႈၽွင်ႈဝႃႈ ဢၼ်ၼႆႉမၼ်းပဵၼ်ပၢင်လိူၵ်ႈတင်ႈပွမ်ဝႆႉ မိူၼ်ၸိူင်ႉႁဝ်းဢုပ်ႇၵၼ်မိူဝ်ႈၵႆႈၼၼ်ႉၼႃႇ ၽႂ်ဢမ်ႇလူဝ်ႇၶဝ်ႈလိူၵ်ႈတင်ႈ ဢၼ်ၼႆႉၵေႃႈပဵၼ်လွၵ်းၸုၵ်းတၢင်းယုမ်ႇယမ် ၸုမ်းၵၢၼ်မိူင်းၶဝ်ၸဝ်ႈၼၼ်ႉၼႃႇၼေႃႈ။ ထႅင်ႈလၢႆးၼိုင်ႈဝႃႈ လႆႈၵႃႈႁိုဝ်ၵေႃႈ ႁဝ်းဢဝ်ဝႆႉႁႂ်ႈၵွၼ်ႇ သုၼ်ႇလႆႈသုၼ်ႇပဵၼ်ႁဝ်းၼႆႉ ပေႃးႁဝ်းဢမ်ႇဢဝ် ၶႅၼ်းတေသုမ်းဢႃႈ။ ပေႃးဢမ်ႇမီးပႃႇတီႇဢၼ်ၵႂႃႇၶဝ်ႈဢဝ်တီႈယူႇၼႂ်းၵၢၼ်မိူင်းၼႆႉ သုၼ်ႇလႆႈလၢတ်ႈၸႃတႃႇ ၶိူဝ်းႁဝ်း ၽႂ်ၶႅၼ်းတေလၢတ်ႈပၼ်လႃႇ ၼႆၵေႃႈမီးၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇၵေႃႈလီ ပႃႇတီႇၵၢၼ်မိူင်းၵေႃႈလီ ၼႂ်းၼင်ႇ ႁဝ်းဝႃႈတႆးၵူၺ်းၵၼ်ၼေႃႈ ၵူႈၶိူဝ်းၶိူဝ်းၵွၼ်ႇၼေႃႈ ၼႂ်းၵူႈၶိူဝ်းၶိူဝ်း ဢၼ်မႃးႁဵတ်းပႃႇတီႇၸိူဝ်းၼႆႉ ထီႉၼိုင်ႈ ပႃႇတီႇဢၼ်ၶႂ်ႈပုၼ်ႈပွႆႇပုၼ်ႈလီသုၼ်ႇတူဝ်ၸဝ်ႈၵဝ်ႇ ႁႂ်ႈႁဵတ်းတႃႇၵူၼ်းမိူင်းတႄႉတႄႉၼႆၵေႃႈတေမီး။ ထီႉသွင် ပႃႇတီႇဢၼ်ၶႂ်ႈႁဵတ်းတႃႇၵူၼ်းမိူင်း ႁဝ်းဝႃႈပႃႇတီႇထီႉၼိုင်ႈၼၼ်ႉၼႆႉ ဢဝ်လၢႆးတီႇမူဝ်ႇၶရေႇသီႇ ဢဝ်လွင်ႈလွတ်ႈလႅဝ်းထၢင်ႇႁၢင်ႈ ဢဝ်လွင်ႈပဵၼ်တႄႉမီးတႄႉ လွင်ႈဢၼ်ႁၢင်ႈၼႆႉ ႁႂ်ႈတေႃႇသူႈ။ ပေႃးမိူၼ်ၸိူင်ႉၼင်ႇ ပႃႇတီႇၼူၵ်ႉယုင်းၶဝ် ပႃႇတီႇႁူဝ်သိူဝ် ၸိူဝ်းၼႆႉ တေပဵၼ်သႅၼ်းၼႆႉဢႃႈၼေႃႈ။ ဢၼ်ၼႆႉ မၼ်းတိူဝ်ႉၵုင်ႇသိၶႃႇ လွၵ်းၸုၵ်းၵၢၼ်မိူင်းႁဝ်း ႁဝ်းဢမ်ႇၶဝ်ႈလိူၵ်ႈတင်ႈဢဝ်ၼႆႉ ၼႆႉပဵၼ်လွၵ်းၸုၵ်းၶဝ်ၸဝ်ႈ ဢၼ်ၶႃႈၶဝ်ၸဝ်ႈဝႆႉၵႃႈၶၼ်လိူဝ်ပိူၼ်ႈ။ ဢၼ်ၵူၼ်းမိူင်းတွတ်ႈပၼ်ၶႅပ်းၵၢင်ၸႂ်ၶဝ် ယၢမ်ႈပေႉမႃးၼႆႉ ၶဝ်ၵေႃႈထိုဝ်သႃ ၵႃႈၶၼ်ၶဝ်ဝႆႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၸႂ်သႅၼ်းဢၼ်ၼိုင်ႈၼၼ်ႉၼႃႇ။ ၶႃႈ။ သမ်ႉထႅင်ႈၼမ်ႉၸႂ်သႅၼ်းထႅင်ႈဢၼ်ၼိုင်ႈၼႆႉသမ်ႉ ပေႃးတူၺ်းၸုမ်းယိပ်းၵွင်ႈၵၢင်ႇၵေႃႈလီဢႃႈ။ ၸုမ်းယိပ်းၵွင်ႈၵၢင်ႇၵေႃႈ သႅၼ်းၼိုင်ႈၼႆႉ ၵဝ်တိုၼ်းလူဝ်ႇလႆႈတိုၵ်းဢဝ်မၢင်ဢဝ် ဢဝ်လၢႆး ၵဝ်ပဵၼ်သိုၵ်းလူင် ၵဝ်ၵေႃႈလူဝ်ႇတိုၵ်းလူဝ်ႇမၢင် ပေႃးလႆႈမႃးၵေႃႈ ပဵၼ်ပိုၼ်ႉတီႈႁဝ်းၼႆ ဢဝ်လၢႆးႁတ်းႁၢၼ် လၢႆးၸုၵ်းလွၵ်းၸုၵ်းလူၺ်ႈဝႃႈ ၽူႈၶဵၼ်ၼႆႉတင်း ၽူႈၶဵၼ်တေႃႇၽူႈၶဵၼ် ႁႂ်ႈမၢင်ၵၼ် ႁႂ်ႈၵေႃႈတိုၵ်းဢဝ်တီႈယူႇၼၼ်ႉၼႃႇ။ ၼႆႉၵေႃႈလၢႆးၼိုင်ႈ။ ထႅင်ႈထႅင်ႈ မိူၼ်ၸိူင်ႉၼင်ႇႁဝ်းဝႃႈ ပေႃးတူၺ်းတူဝ်ယၢင်ႇ မိူၼ်ၸိူင်ႉၼင်ႇ PNO ပႃႇတီႇပဢူဝ်းလႄႈတင်း ပျီႇတူႉၸိတ်ႉပဢူဝ်းၼႆႉ ဢၼ်ၼႆႉၼႆႉ ၶဝ်ၼႆႉဝႃႈ ႁဝ်းလဵပ်ႈႁဵၼ်းတူၺ်းၶဝ်ၵွၼ်ႇၼေႃႈ။ ၶႃႈ။ ၶဝ်ၼႆႉဝႃႈ တႃႇတေလႆႈသုၼ်ႇလႆႈပဢူဝ်းၼႆႉ ၼိုင်ႈ လူဝ်ႇလႆႈၵွတ်ႇၶႃသိုၵ်းမၢၼ်ႈ လႄႇၶႅင်ႈလႄႇၶႃႁႂ်ႈဢဝ် ၶႃႈ။ တေဢမ်ႇလူႉသုမ်း တေဢမ်ႇလႆႈတၢႆလႆႈႁၢႆ ႁိူၼ်းယေးၵူၼ်းဝၢၼ်ႈ တေဢမ်ႇလူႉၵွႆ တေလႆႈၵႃႉလႆႈၶၢႆလီ ဢဝ်ငိုၼ်းဢၼ်ၵႃႉၶၢႆလႆႈမႃး ၼမ်ႉမၢတ်ႈၼမ်ႉတွၼ်းၸိူဝ်းၼႆႉ ႁႂ်ႈပူၵ်းပွင်ၶိုၼ်း။ ဢၼ်ၼႆႉၼၼ်ႉၼႆႉ ၵူၼ်းဢၼ် ၸွၼ်ၸဵင်ႇၸွမ်းႁေၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးႁေ ဢဝ်မၢၵ်ႈမီးသုၼ်ႇတူဝ်ၸိူဝ်းၼႆႉၵေႃႈ တေမီးၼၼ်ႉၼႃႇ။ ပေႃးဝႃႈ ၶဝ်ဢမ်ႇမေႃလဵၼ်ႈၵေႃႈ ၶဝ်ၵေႃႈတေတူၵ်းလွၵ်းၵႂႃႇတူဝ်ၼႆႉၼၼ်ႉၼႃႇၼေႃႈ။ ပဵၼ်ၵၢၼ်ၵႃႉၶၢႆႁေ ပေႉၵိၼ်ၵူၼ်းမိူင်းၶိုၼ်းၵေႃႈ ပဵၼ်လႆႈၼၼ်ႉၼႃႇ။ ဢၼ်ပေႉၵိၼ်ၵေႃႈ မီးမႃးၼၼ်ႉၼႃႇ။ ၵွပ်ႈၼၼ်လႄႈ ဢၼ်တေၵွတ်ႇၶႅင်ႈၵွတ်ႇၶႃ လႄးၶႅင်ႈလႄးၶႃႁေၵေႃႈ ပိူဝ်ႈတႃႇတေသၢင်ႈႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ တေယူႇလွတ်ႈၼႆၵေႃႈမီး။ မိူၼ်ၸိူင်ႉၼင်ႇ တူဝ်ယၢင်ႇ တႆးလႅင်ၼႆႉလႄႈ တႆးလႅင်ၼႆႉ မၼ်းယူႇတၢင်းထုင်ႉႁူဝ်ၵဵဝ်ႁူဝ်ၵွင်း ၶဝ်ၼႆႉ တႃႇတေတင်ႈၶိုၼ်ႈမႃး တပ်ႉသိုၵ်းႁႂ်ႈလႆႈၼႆႉ ၼိုင်ႈ မၼ်းယူႇၼႂ်းၵႅၼ်မိူင်းမၢၼ်ႈ ၵုင်ၵႅၼ်မိူင်းမၢၼ်ႈ။ တႃႇတေတိတ်းတေႃႇတၢင်းတူၵ်း ႁႂ်ႈလႆႈၵွင်ႈၵၢင်ႇၼၢင်းမိူင်းဢိၼ်းတီးယႃးၵေႃႈ ဢမ်ႇငၢႆႈ။ တႃႇတေတိတ်းတေႃႇတၢင်းဢွၵ်ႇ ႁႂ်ႈလႆႈၵွင်ႈၵၢင်ႇၼၢင်းမိူင်းၶႄႇမိူင်းထႆးႁေၵေႃႈ မႃးတင်ႈတပ်ႉသိုၵ်းၵေႃႈ ဢမ်ႇငၢႆႈ။ ၵမ်းၼႆႉႁမ်ႉ ဢၼ်ၶဝ်ႁၼ်ထိုင်ဝႃႈၼႆႉ ဢၼ်ပေႉၵိၼ်လိူဝ်ၶဝ်ၼႆႉ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇၶၢင်။ ပေႃးၶဝ်ၼႆႉ ပေႃးၶဝ်ၶဝ်ႈဝၢၼ်ႈၶဝ်ႈသူၼ်မႃးၼႆႉ ၶဝ်ပေႉၵိၼ်ၵူၼ်းတႆးလႅင်ၼႃႇ။ ၵွပ်ႈၼၼ်လႄႈ တႃႇတေၵႅတ်ႇၶႄလႆႈ ၽေးၶဵၼ်ဢၼ်ၼႆႉၼႆႉ လူဝ်ႇလႆႈမီးၵွင်ႈၵၢင်ႇ။ ၶဝ်ၵေႃႈႁႃလၢႆးတႃႇတေလႆႈၵွင်ႈၵၢင်ႇမႃး။ ပေႃးၶဝ်ႁႃလၢႆးတႃႇတေလႆႈၵွင်ႈၵၢင်ႇ ၵွင်ႈၵၢင်ႇၶဝ်လႆႈတီႈလႂ် ၶဝ်ၵေႃႈဢဝ်တီႈၽႂ်လႃႇၼႆ။ ၵမ်ႈၼမ်ၼႆႉ ပိူၼ်ႈထတ်းသၢင်ဝႃႈ ႁဝ်းတႄႉဢမ်ႇမီးလၵ်းထၢၼ်ၵၼ်ၼႃႇ။ တူဝ်ၶဝ်ၵေႃႈဢမ်ႇမီးလၵ်းထၢၼ်ၵၼ် ဢၼ်ၼႆႉယွမ်းၼွမ်းၼေႃႈ။ ၵမ်ႈၼမ်ၶဝ်ၵေႃႈဝႃႈ လႆႈတီႈသိုၵ်းမၢၼ်ႈမႃး။ ပေႃးလႆႈတီႈသိုၵ်းမၢၼ်ႈမႃးၼႆၵေႃႈ ၶဝ်ၵေႃႈတင်ႈႁႂ်ႈပဵၼ်တပ်ႉသိုၵ်း။ တေႃႈလဵဝ်ၼႆႉ ဢဵၼ်ႁႅင်းသိုၵ်းတႆးလႅင်ၵေႃႈ ယႂ်ႇႁႅင်းၼႆယဝ်ႉ။ ၶဝ်ၵေႃႈတေပဵၼ်လၢႆးဢၼ်ဝႃႈ တႃႇတေၵႅတ်ႇၵင်ႈ ၸိူဝ်ႉၶိူဝ်းတႆးလႅင် ဢၼ်ယူႇထုင်ႉႁူဝ်ၵဵဝ်ႁူဝ်ၵွင်းၼႆႉ မီးလၢႆးၼႆႉၵူၺ်းဢေႃႈ တွင်ႈလႆႈၵႅတ်ႇၵင်ႈလႆႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၵေႃႈ တေႃႈၼင်ႇၼၼ်ယဝ်ႉ။ ၼႃႈတီႈပဢူဝ်းၼႆႉ ပဢူဝ်းပေႉၼႆႉၵေႃႈ မၼ်းၵေႃႈဢမ်ႇလၢၵ်ႇလၢႆးသင်။ ၼႃႈတီႈပလွင်ပေႉၼႆႉၵေႃႈ ပလွင်ဢမ်ႇလၢၵ်ႇလၢႆးသင်။ ဢေႃႈၶႃႈ။ ၵူၺ်းၼႃႇ ၼႃႈတီႈတႆး ဢၼ်ပႃႇတီႇတႆးမႃးၶႅင်ႇႁႂ်ႈတႆးသုမ်းၼႆႉ ဢၼ်လၢၵ်ႇလၢႆးၼၼ်ႉ လၢၵ်ႇလၢႆးၼႆႉ ဢေႃႈၶႃႈ ဢၼ်မိူင်းပၼ်ႇၼႆႉ လၢၵ်ႇလၢႆးၼႆႉ။ ဢေႃႈၶႃႈ။ မၼ်းပဵၼ်ပိုၼ်ႉတီႈတႆးယူႇလူၼ်ႉၶႃႈလႄႈၼေႃႈ။ ၶႃႈထၢင်ႇၼႃႇ တီႈမိူင်းပၼ်ႇၼႆႉ ႁိူၼ်းၶႄႇ ႁိူၼ်းၵလႃး တင်းၸီႉႁူဝ်ႁိူၼ်း ယင်းတေလႆႈယူႇ။ ဢေႃႈ ၸႂ်ႈၶႃႈ။ ၸီႉႁူဝ်ႁိူၼ်းၼႆႉပဵၼ် ၸႂ်ႈၶႃႈ ၼႆႉ ယင်းတေၸီႉလႆႈယူႇ။ ၶႂ်ႈဝႃႈတႆးလူၼ်ႉၼႃႇ။ ဢေႃႈၶႃႈ။ တေမီးၸွမ်းသႅပ်ႇသၢပ်ႇသႅပ်ႇ တၢင်းၵႃႈ ဝဵင်းမိူင်းပၼ်ႇၵေႃႈ တေမီးပီႈၼွင်ႉပဢူဝ်း ပီႈၼွင်ႉတႆးလွႆ ပီႈၼွင်ႉလီသေႃး လီၸူးၼၼ်ႉၼႃႇၼေႃႈ။ ႁမ်ႉထႅင်ႈ ပီႈၼွင်ႉမႅဝ်ႉၽွင်ႈ။ ဢေႃႈ ၶႃႈ။ တေမီးယူႇဢိတ်းဢွတ်းၵႂႃႇ ၶဝ်ဝႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်တီႈၼႆႈဢႃႈ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ လၢင်းၶိူဝ်းၼႆႉၵေႃႈ ပေႉၼႃႇ။ ဢေႃႈၶႃႈ။ ၵုၼ်ႁဵင်ၼႆႉၵေႃႈ ပေႉမူတ်းၼႃႇ။ ဢေႃႈၶႃႈ။ ပႃႇတီႇသိူဝ်ၽိူၵ်ႇ မိူင်းၵိုင်ၵေႃႈ ပေႉမူတ်းၼႃႇ။ ဢေႃႈၶႃႈ။ လၢႆးၶႃႈၵေႃႈ ပေႉမူတ်းၼႃႇ။ ဢၼ်တၢင်ႇမိူင်းပေႉၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၸုမ်းဢၼ်ၵႂႃႇသႂ်ႇႁေ ဢၼ်ၶႂ်ႈၵႂႃႇသႂ်ႇၶႅပ်းၵၢင်ၸႂ်ႁေ ႁမ်ႉထႅင်ႈ ၵူႈၶႅင်ႇႁဝ်း ဢၼ်ပိူၼ်ႈၵေႃႈ သမ်ႉၼမ်ႁေ မိူၼ်ၸိူင်ႉတူဝ်ယၢင်ႇ လွႆလႅမ်ၼႆႉ လွႆလႅမ်ၼႆႉ ၼိုင်ႈ တႆးၼႆႉ မၼ်း ပေႃးဢမ်ႇၸႂ်ႈႁူဝ်သိူဝ် ႁဝ်းဢမ်ႇၵႂႃႇသႂ်ႇၼႆ မီးၸုမ်းၼႃႇ။ သိူဝ်ၽိူၵ်ႇတႄႉ ႁဝ်းဢမ်ႇသႂ်ႇႁေၼႆ ႁဝ်းဢမ်ႇၵႂႃႇသႂ်ႇဢဝ်ၼႃႇ။ ၵမ်းၼႆႉ မီးထႅင်ႈၸုမ်းမႃး ပၢင်လိူၵ်ႈတင်ႈ ၵႅၵ်ႉပွမ်လူင်ၼႆႉၵေႃႈ သႂ်ႇယၢင်ႇမႄႈမၼ်း လူဝ်ႇၵႂႃႇသႂ်ႇၼႆ ပွႆႇပႅတ်ႈႁေ ၵွင်လင်ပႅတ်ႈႁေ ဢမ်ႇၵႂႃႇသႂ်ႇ။ ၵမ်းၼႆႉ ပႃႇတီႇ PNO ပဢူဝ်းၼႆႉသမ်ႉ ၶူၺ်းၵၼ်မႃးသႂ်ႇမူတ်းမူတ်းၼႃႇ။ ၵေႃႈႁိုဝ်ၶႅင်ႇၵၼ်လႆႈၶႃႈၼႃႇ။ ၵေႃႈပေႉလူၼ်ႉႁိုၵ်းလူၼ်ႉၽင်ၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်လႄႈ ဢၼ်ၸိူဝ်းၼႆႉၶႃႈၼေႃႈ ဢၼ်လၢၵ်ႇလၢႆးၼႆႉၼႆၶႃႈ။ ဢေႃႈၶႃႈ။ ပေႃးဝႃႈၼၼ်ၼႃႇ ႁဝ်း တႆးၵေႃႉ တေမီးတႆးၵေႃႉလၢႆလၢႆၵေႃႉၶႃႈၼေႃႈ ထိုင်လႆႈထၢမ်ၶဝ်ဝႃႈ ႁႂ်ႈဢမ်ႇၵႂႃႇလိူၵ်ႈတင်ႈၶႃႈၼႆ ၶဝ်ၵေႃႈဝႃႈ ႁူႉယူႇယဝ်ႉ ပၢၼ်လိူၵ်ႈတင်ႈၼႆႉ ၶေႃႈတွပ်ႇမၼ်းတေဢွၵ်ႇမႃးၸိူင်ႉႁိုဝ်ၼႆ ၶဝ်ဝႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉ ပၼ်ႁႃမိူင်းတႆးႁဝ်းၼႆႉ မိူဝ်ႈၵူႈပွၵ်ႈ တေႃႇထိုင် 1961 62 တိုၵ်းဢႃႇၼႃႇၸၵ်ႉၸဝ်ႈၾႃႉတႆး တေႃႇထိုင်သိုၵ်းမၢၼ်ႈမႃး မွတ်ႇပင်းၵူၼ်ႇႁၵ်းပႅတ်ႈႁေၵေႃႈ ဢႃႇၼႃႇၸၵ်ႉၸဝ်ႈၾႃႉတႆးၼႆႉ လႆႈလူမ်ႉၵွႆၵႂႃႇ မိူဝ်ႈ 1962 ယဝ်ႉၼႆ။ ဢေႃႈၶႃႈ။ ၵၢၼ်လုၵ်ႉၽိုၼ်ႉတႆးၼႆႉ ဢမ်ႇပဵၼ်ၵွၼ်ႈပဵၼ်မမ်ႇမႃး။ ပေႃးဝႃႈၸုမ်းၼိုင်ႈယႂ်ႇမႃးၼႆ ၸုမ်းၼိုင်ႈၶတ်းၶႃၵၼ်၊ ၸုမ်းၼိုင်ႈယႂ်ႇမႃး ၸုမ်းၼိုင်ႈၶတ်းၶႃၵၼ်ၼႆ တူၺ်းမိူဝ်ႈတေႃႇတင်ႈ ၵေႃႇတင်ႈ SSA ၶိုၼ်ႈမႃးၶႃႈလူး။ မိူဝ်ႈၵေႃႇတင်ႈ SSA ၶိုၼ်ႈမႃးၼႆ သိုၵ်းလွႆၵေႃႈ ပဵၼ်ၵွင်တပ်ႉဢၼ်ၼိုင်ႈၼႂ်း SSA၊ သိုၵ်းၶႄႇၵူဝ်းၵၢင်ႉၵေႃႈ ပဵၼ်ၵွင်တပ်ႉဢၼ်ၼိုင်ႈၼႂ်း SSA၊ သိုၵ်းဝႃႉၵေႃႈ ပဵၼ်ၵွင်တပ်ႉဢၼ်ၼိုင်ႈၼႂ်း SSA ၶႃႈလူး။ ဢေႃႈၶႃႈ။ ၵမ်းၼႆႉ တႆးၼႆႉ ၵၢၼ်ၼမ်းၼႆႉ မၼ်းယုပ်ႈယွမ်းတီႈလႂ်။ ပေႃးထတ်းၶိုၼ်းၼႆၵေႃႈ ၵူၼ်းသၢင်ႈပိုၼ်း ၵူၼ်းႁဵတ်းပိုၼ်း ၵူၼ်းဢၼ်လႆႈဢဝ်ၼိူဝ်ႉလိူတ်ႈသၢႆၸႂ် ႁႂ်ႈတိုၵ်းတႃႇပိုၼ်းၸဝ်ႈၵဝ်ႇမႃးၼႆႉ ၶဝ်ၸဝ်ႈတေၶႅၼ်းႁူႉလိူဝ်ပိူၼ်ႈယဝ်ႉ။ ဢေႃႈၶႃႈ။ မၼ်းယုပ်ႈယွမ်းတီႈလႂ်ၼႆ။ ဢၼ်ၼႆႉ လူဝ်ႇလႆႈမူၼ်ႉမႄးဝႆးဝႆးၼၼ်ႉၼႃႇ။ ၵူၺ်းၼႃႇ မိူၼ်ၸိူင်ႉၼင်ႇႁဝ်းဝႃႈ ၼႃႈတီႈပလွင် ပလွင်ပေႉ၊ ၼႃႈတီႈပဢူဝ်း ပဢူဝ်းပေႉ၊ ပႃးၸဵမ်ပႃႇတီႇၵၢၼ်မိူင်း ပႃးၸဵမ်သိုၵ်း။ တေႃႈလဵဝ်ၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ဝၼ်းလုၵ်ႉၽိုၼ်ႉ ၸိူဝ်ႉၸၢတ်ႈပလွင် 63 ပီၼႆႉ မႃးႁဵတ်း ႁၼ်ထိုင်ဝႃႈ ဢီႈသင်လႃႇၼႆ ၶဝ်ၵေႃႈမႃးၼႄဢဵၼ်ႁႅင်းၶဝ်ၼေႃႈ။ သိုၵ်းၼႆႉ ၼပ်ႉႁူဝ်ႁဵင်မၼ်းၼႃႇ မႃးၼႄဢဵၼ်ႁႅင်းၼေႃႈ။ ဢၼ်ၼႆႉ ႁၼ်ထိုင်ဝႃႈ တႃႇတေၵေႃႇသၢင်ႈၸိုင်ႈတႆးတၢင်းၼႃႈၼႆႉ တႃႇတေၵေႃႇသၢင်ႈၸိုင်ႈတႆးတၢင်းၼႃႈၼႆႉ တႆးၼႆႉလူဝ်ႇလႆႈႁဵတ်းၵၢၼ်တႄႉတႄႉဝႃႈဝႃႈယဝ်ႉ။ ပေႃးတႆးတိုၵ်ႉမႃးႁဵတ်းၵၢၼ်ႁေ ႁူမ်ႇတင်း လၢႆးလုၵ်ႉၽိုၼ်ႉဢၼ်ဝႃႈ ပေႃးႁူမ်ႇတၢင်းႁူဝ် လွတ်ႈတၢင်းတိၼ်၊ ပေႃးႁူမ်ႇတၢင်းတိၼ် လွတ်ႈတၢင်းႁူဝ်၊ ပေႃးႁဵတ်းလၢႆးၼႆႉယူႇတိၵ်းတိၵ်း မၼ်းဢမ်ႇလႆႈယဝ်ႉ။ ဢဝ်တူဝ်လွတ်ႈၵေႃႈဢမ်ႇလႆႈယဝ်ႉ။ ဢေႃႈၶႃႈ။ ၵိၼ်ငိုၼ်းၼိူဝ်ၸိူဝ်ႉၸၢတ်ႈႁေ ႁဵတ်းၵေႃႈဢမ်ႇလႆႈယဝ်ႉ။ ၶႂ်ႈဝႃႈတႄႉၵေႃႈ ၵဵဝ်ႇၵပ်းၵၢၼ်ၼွၵ်ႈမၢႆမီႈႁေ ႁဵတ်းၵၢၼ်လုၵ်ႉၽိုၼ်ႉၵေႃႈဢမ်ႇလႆႈယဝ်ႉ။ မၼ်းပဵၼ်ၶၢဝ်းယၢမ်းဢၼ်ပိုတ်ႇၼႃႈပိုတ်ႇတႃႁေႁဵတ်းဢႃႈ။ ပေႃးမိူၼ်ၸိူင်ႉၼၼ်ၼႆ ပေႃးဢမ်ႇႁဵတ်းတႄႉတႄႉၼႆ မၼ်းဢမ်ႇပဵၼ်မႃးသင်။ တီႈတႄႉမၼ်းၼႆႉ သိုၵ်းၸုမ်းလုၵ်ႉၽိုၼ်ႉၸုမ်းလႂ်ၵေႃႈယဝ်ႉယဝ်ႉ သင်ၸိူဝ်ႉဝႃႈႁဵတ်းတႃႇၵူၼ်းမိူင်းတႄႉတႄႉၼႆ ၵူၼ်းမိူင်းၼႆႉ တိုၼ်းယွမ်းၵမ်ႉၸွႆႈ။ ဢေႃႈၶႃႈ။ ပေႃးဢမ်ႇႁဵတ်းတႄႉတႄႉၼႃႇ သႂ်ႇထူင်ၸဝ်ႈၵဝ်ႇၼမ်ၼမ် သႂ်ႇတႃႇမူႇၸုမ်းဢိတ်းဢိတ်း ပေႃးၼၼ်ၼႆ ၵၢၼ်လုၵ်ႉၽိုၼ်ႉၵေႃႈ လၵ်ႉထူ လၵ်ႉထူ ပူၼ်ႉၶႃၵူၼ်းၶႃႁၢၼ် မၼ်းတေႁိုဝ်ၵႂႃႇလႆႈၶႃႈလႃႇ။ ၵူၼ်းမိူင်းၸွႆႈထႅမ်ၼႃႇ ၶဝ်သမ်ႉႁဵတ်းတႄႉၼႃႇ။ ပေႃးဢမ်ႇႁဵတ်းတႄႉသမ်ႉ မၼ်းတေႁိုဝ်ၶႃႈလႃႇ။ ဢေႃႈၶႃႈ ဢေႃႈၶႃႈ။ ၵူၼ်းမိူင်းၼႆႉ ႁၼ်ဢဝ်ၼႃႇ ယၢင်းလႅင်ၶဝ်ၼႆႉ ၵိၼ်ၶဝ်ႈၵပ်းမၢၵ်ႇၽိတ်ႉႁေၵေႃႈ တိုၵ်းသိုၵ်းမႃးၼႆ။ ၵွပ်ႈၼၼ်လႄႈ ၶဝ်ၵိၼ်ၽိတ်ႉၵိၼ်ၵိူဝ်ႁေၵေႃႈ ယိပ်းၵွင်ႈယၢမ်းႁေ တိုၵ်းသိုၵ်းၶႃႈၼႃႇ။ ၵူၼ်းမိူင်းၵေႃႈ ၵမ်ႉထႅမ်တဵမ်တီႈၶႃႈၼႃႇ။ ၵမ်းၼႆႉ ပေႃးဢမ်ႇႁဵတ်းၼႆၼႆၵေႃႈ ၵူၼ်းမိူင်းၵေႃႈ ဢမ်ႇၵမ်ႉထႅမ်၊ ပေႃးဢမ်ႇၵမ်ႉထႅမ်ၼႆၵေႃႈ ၽႃႇမိုဝ်းႁေ လင်မိုဝ်းၼႆႉ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၼႃႇ။ ၶႂ်ႈဝႃႈတႄႉ ပေႃးၽႃႇမိုဝ်းပဵၼ်ၵူၼ်းမိူင်း လင်မိုဝ်းပဵၼ်တပ်ႉသိုၵ်း မၼ်းလူဝ်ႇပဵၼ်ဢၼ်လဵဝ်ၵၼ်ၼႃႇ။ ပီၼႆႉၵေႃႈ မၼ်းလူဝ်ႇယူႇလွတ်ႈဢႃႈ။ ဢေႃႈၶႃႈ။ ဢၼ်ၼႆႉၼႆႉ တပ်ႉသိုၵ်းၵၼ်ဝႃႈ ႁဝ်းလူဝ်ႇႁဵတ်းၵၢၼ်ပၢႆးမၢၵ်ႈမီး ဢၼ်ဝႃႈၼႆႉ ပေႃးႁဵတ်းတႄႉ ၸုမ်းသိုၵ်းလႂ်ၵေႃႈယဝ်ႉ ပေႃးတေႁဵတ်းၵၢၼ်ပၢႆးမၢၵ်ႈမီးၼႆႉ မၼ်းလူဝ်ႇၼႃႇ မၼ်းမိူၼ်ဝႃႉလႆႈ လူဝ်ႇမိူၼ်ဝႃႉ လူဝ်ႇမိူၼ်ပဢူဝ်းၵွၼ်ႇ လူဝ်ႇယွမ်းၸိုဝ်ႈသဵင်လူႉႁေၵွၼ်ႇ မၼ်းတေပဵၼ်လႆႈ မိူၼ်ၸိူင်ႉၼင်ႇပဢူဝ်းၶဝ် PNO ၶဝ် ယွမ်းၵွတ်ႇၶႅင်ႈၵွတ်ႇၶႃ လဵၵ်ႉၶႅင်ႈလဵၵ်ႉၶႃ ၵေႃႇတင်ႈတပ်ႉသိုၵ်းႁႂ်ႈယႂ်ႇယႂ်ႇၶိုၼ်ႈမႃး။ ဝႃႉၵေႃႈယွမ်းၸိုဝ်ႈလူႉၼႃႇ ယွမ်းၸိုဝ်ႈလူႉၼႃႇ ႁဝ်းဢမ်ႇယိုဝ်းမၢၼ်ႈ ႁဝ်းယူႇၸွမ်းမိူင်းမၢၼ်ႈဢေႃႈ ၼႆႁေၵေႃႈ ဢဝ်လၢႆးၼႆႉႁေၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးမႃးၼႃႇ။ ဢၼ်ၼႆႉၼႆႉ ၶဝ်ၼႆႉၸွႆႈထႅမ်ၵူၼ်းမိူင်းလႆႈတႄႉၶႃႈလူး။ ဢေႃႈၶႃႈ။ ဢၼ်ၼႆႉ ဢၼ်ၼႂ်းမိူဝ်းၼႃႈၶွင်မိူင်းၸိုင်ႈတႆးႁဝ်းၶႃႈၼႆႉ ၼင်ႇႁိုဝ်တေၵွၼ်းၵိူင်ႈၵၼ်ႁႂ်ႈမၼ်းလႆႈၼႆ တူဝ်ၼႆႉၶႃႈ။ မိူဝ်းၼႃႈထႅင်ႈ 10 ပီ 20 ပီၵေႃႈ ပေႃးဝႃႈ သိုၵ်းတႆးႁဝ်းတိုၵ်ႉၵႂႃႇလၢႆးၼႆႉ မၼ်းတိုၼ်းတေဢမ်ႇၵွၼ်းၵိူင်ႈၽႂ်လႆႈဢႃႈ။ ဢေႃႈၶႃႈ ဢမ်ႇၵွၼ်းၵိူင်ႈၽႂ်လႆႈဢႃႈ။ တူၺ်းလႄႈ သိုၵ်းၵူဝ်းၵၢင်ႉ သိမ်းမိူင်းသႅၼ်ဝီယဝ်ႉၼႆႉ ပုၵ်းမႃး ၸွမ်ပိဝ် ဢလၢမ်ႇ ထုင်ႉၸိူဝ်ႉၸၢတ်ႈ ၸွင်ႇသႂ်ႇပႃး လိူင်ၶဵဝ်လႅင် ၼႂ်းၵၢင်ဝူင်းလိူၼ်ၼႃႇႁိုဝ်၊ ပလွင်ၸွင်ႇသႂ်ႇပႃးယဝ်ႉႁိုဝ်၊ ဝႃႉၸွင်ႇသႂ်ႇပႃးႁိုဝ်၊ ဝႃႉၶႅၼ်းၼႃႇ ၶႅၼ်းပိုၼ်ၽၢဝ်ႇဝႃႈ ၼႆႉ ၸႄႈမိူင်း မိူင်းဝႃႉၼႆႉ ၶႂ်ႈယူႇတီႈၼေႇပျီႇတေႃႇၵမ်းသိုဝ်ႈၵူၺ်းဢႃႈ၊ ဢမ်ႇၶႂ်ႈယူႇၵိုၵ်းတႆးဢႃႈ။ တႆးသမ်ႉၵုမ်ႇထဵင်ၵၼ် ၶတ်းၶႃၵၼ် မၢင်ႁူဝ်ၵၼ် ဢူဝ်ႈ တိၵ်းတိၵ်းၼႆႉ တႃႇတေႁႂ်ႈၵွၼ်းၵိူင်ႈလႆႈတင်းသိုၵ်းၸိူဝ်းၼႆႉၼႆႉ ဢမ်ႇလႆႈ။ ဢူဝ်ႇၶေႇ။ ပိူၼ်ႈၶႅၼ်ႇတႄႉ တေၶႅၼ်ႇယူႇ။ ဢေႃႈၶႃႈ။ ၵူၺ်းၵႃႈ ဢၼ်ႁဝ်းၼႆႉ ႁဝ်းဢမ်ႇၶတ်းၸႂ်ဢႃႈ။ ပေႃးတေဝႃႈၼႆ ၵေႃႈသုမ်းမႃးႁဵတ်းလႃႇၼႆ ႁဝ်းၵေႃႈၵၢၼ်ၽႂ်ၵၢၼ်မၼ်းၼေႃႈ၊ ႁဝ်းၵေႃႈႁဵတ်း ၼင်ႇႁိုဝ်ၸုမ်းႁဝ်းပေႃးတေၶိုၼ်ႈယႂ်ႇ ႁဝ်းၵေႃႈလူဝ်ႇႁဵတ်းတၢင်းႁဝ်းဢႃႈၼေႃႈ။ ဢေႃႈၶႃႈ။ ၸုမ်းၽႂ်ၸုမ်းမၼ်းၵေႃႈ ၵႃႈတေလႆႈပူၵ်းပွင်ၵႂႃႇႁဵတ်းၼႆဢႃႈ။ ဢေႃႈၶႃႈ။ ၵူၺ်းၼႃႇ ၵၢၼ်ၵမ်ႉယၼ်ၵၼ် ဢၼ်ဝႃႈၼႆႉတႄႉ မၼ်းၵေႃႈလူဝ်ႇလႆႈၵႂႃႇၸွမ်းၵၼ်ၼၼ်ႉၼႃႇၼေႃႈ။ ၶႂ်ႈဝႃႈတႄႉၵေႃႈ သင်ၸိူဝ်ႉဝႃႈ တေသိုပ်ႇၵႂႃႇလၢႆးၼႆႉတႄႉ မၼ်းဢမ်ႇၵွၼ်းၵိူင်ႈၽႂ်လႆႈၶႃႈ၊ ဢမ်ႇၵွၼ်းၵိူင်ႈၽႂ်လႆႈဢႃႈ။ ဢူဝ်ႇၶေႇ။ မိူဝ်းၼႃႈၵၢၼ်မိူင်းၼႆႉတႄႉ ဢုပ်ႇၽႂ်ၵေႃႈတေဢမ်ႇမီးႁႅင်း၊ ဢမ်ႇၵွၼ်းၵိူင်ႈၽႂ်လႆႈ၊ ၽႂ်ၵေႃႈဢမ်ႇထၢင်ႇယႂ်ႇဢႃႈ။ တေမိူၼ်ၸိူင်ႉၼင်ႇ ၵႂႃႇၸုမ်းလႂ်ၵေႃႈ တေလႆႈၼွမ်းပိူၼ်ႈလူင်းၵႂႃႇၵူႈၸုမ်းဢႃႈ။ ၼိုင်ႈ ဢမ်ႇလႆႈမႃးႁူဝ်ၸႂ်ၵူၼ်းမိူင်း၊ သွင် ၸိုဝ်ႈသဵင်တေလူႉၵႂႃႇတိၵ်းတိၵ်း။ ပေႃးၼၼ်ၼႆ တေႁႂ်ႈယူႇလွတ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၶႃႈ ဢူဝ်ႇၶေႇ ပေႃးၼၼ် ႁဝ်းၶႃႈ ပွၵ်ႈမႃးၶိုၼ်းတီႈၵၢၼ်လိူၵ်ႈတင်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၼႆႉ ႁဝ်းၵေႃႈ ဢၼ်ယူႇတီႈၸုမ်းၼွၵ်ႈမိူင်းၼၼ်ႉ မိူင်းၼွၵ်ႈမိူင်းၼႆႉ ဢၼ်ႁၼ်လီၵမ်ႉထႅမ်ၸွမ်း ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၼႆႉ ၸွင်ႇမီး ၸွင်ႇဝႃႈမီးမႃးၶႃႈ ၽူႈၵုမ်းထမ်းၶႃႈ။ မီးဢေႃႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇ ႁဝ်းႁၼ် သိုဝ်ႈၼႃႈတၼ်းတႃၵေႃႈ ၸုမ်းၼွၵ်ႈမိူင်းၶႄႇ ၶဝ်ဝႃႈ မိူဝ်ႈၵႆႈၼႃႇ ၶႄႇၼႆႉ ၵမ်ႉယၼ်ၼႆႉ တွင်ႈပဵၼ်ၼႃႇ ရတ်ႉသျႃး ပႄႇလႃႇရုတ်ႉ ဢိၼ်းတီးယႃး ၼႃႇ မိူင်းထႆးၼႃႇ ပိူင်လူင်ၼႆႉ ၸိူဝ်းၼႆႉၶႃႈၼႃႇ ၵမ်ႉထႅမ် တႃႇတေပဵၼ်မႃး ပၢင်လိူၵ်ႈတင်ႈ ၸုမ်းသိုၵ်းမၢၼ်ႈၼႆႉ ၶဝ်ႁၼ်ၶဝ်သႂ်ႇဢဵၼ်သႂ်ႇႁႅင်း ၽွင်ႈၵႂႃႇ ၶဝ်ဝႃႈၼေႃႈ။ ပေႃးမိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇတူၺ်း ၸုမ်းၸၢတ်ႈၸိုင်ႈလုမ်ႈၾႃႉ ႁူမ်ႈတုမ်ၸိုင်ႈမိူင်း ၵူႈမိူင်းမိူင်း UN ၶဝ်ၸဝ်ႈတႄႉၵေႃႈ ၽူႈၼမ်းၼႂ်းလူင် ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ တႄႉၵေႃႈ လၢတ်ႈဝႃႈ မၼ်းမီးယူႇသွင်ၶေႃႈၶႃႈၼႃႇ။ ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ ၼႆႉ လၢတ်ႈဝႃႈဢီႈသင်ၼႃႇၼႆ လၢတ်ႈဝႃႈ ပၢင်လိူၵ်ႈတင်ႈၼႆႉ မၼ်းဢမ်ႇၸႂ်ႈလွၵ်းလၢႆးဝၢၼ်ႈမိူင်း ဢၼ်ၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇ ႁႂ်ႈႁဵတ်းၼႆ ၶေႃႈၼိုင်ႈ။ ထႅင်ႈၶေႃႈၼိုင်ႈဝႃႈ ယွၼ်ႉပၢင်လိူၵ်ႈတင်ႈၼႆႉ တေႁဵတ်းႁႂ်ႈ ပၼ်ႁႃပတိၶၢတ်ႈ တေၵိူတ်ႇၶိုၼ်ႈထႅင်ႈၵူၺ်း။ ၼႆႉသွင်ၶေႃႈ။ ပွင်ႇဝႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၽူႈၼမ်းၼႂ်းလူင်ၼႆႉ ဢမ်ႇႁၼ်လီၸွမ်းပၢင်လိူၵ်ႈတင်ႈၸုမ်းသိုၵ်းမၢၼ်ႈ။ ဢေႃႈ ၶဝ်ၵေႃႈဝႃႈၼႆၼႃႇ။ ဢူဝ်ႇၶေႇ ထႅင်ႈၶေႃႈၼိုင်ႈၶႃႈ ၶုၼ်လူင်ၾၢႆႇသုၼ်ႇလႆႈသုၼ်ႇပဵၼ် ၸၢတ်ႈၸိုင်ႈလုမ်ႈၾႃႉ ၶုၼ်လူင်ၾၢႆႇ UNHCR UNOCHA ၼၼ်ႉၼႃႇၼေႃႈ။ UNOCHA ၼႆႉလၢတ်ႈဝႃႈ ၼႆႉၵေႃႈမီးယူႇသွင်ၶေႃႈ ပၢင်လိူၵ်ႈတင်ႈၼႆႉ ဢမ်ႇပဵၼ်တၢင်းၵၢၼ် ဝႃႈၼႆၵမ်းလဵဝ်ဢႃႈ။ ဢမ်ႇလူဝ်ႇၵမ်ႉထႅမ်ၶဝ် ပၢင်လိူၵ်ႈတင်ႈၼႆႉ ဢမ်ႇပဵၼ်တၢင်းၵၢၼ် ဝႃႈၼႆ။ ဢူဝ်ႇၶေႇ ႁၢမ်းထႅင်ႈၶေႃႈၼိုင်ႈဝႃႈႁင်လႃႇ ပၢင်လိူၵ်ႈတင်ႈၼႆႉ ပဵၼ်လွင်ႈလွၵ်ႇငိုတ်ႈႁႂ်ႈၵူၼ်းမိူင်း တွတ်ႈၶႅပ်းၵၢင်ၸႂ်ၵူၺ်း။ ၵွပ်ႈၼၼ်လႄႈ သၢၼ်ၶတ်း ဢၼ်ၵဵဝ်ႇၶွင်ႈမိူင်းမၢၼ်ႈၵမ်းသိုဝ်ႈ ၼႆႉႁၢမ်း ၽူႈၸတ်းၵၢၼ်လူင်ၾၢႆႇသုၼ်ႇလႆႈသုၼ်ႇပဵၼ် ၵဵဝ်ႇၵပ်းမိူင်းမၢၼ်ႈ ၸၢတ်ႈၸိုင်ႈလုမ်ႈၾႃႉ ထွမ်ႇ ဢႅၼ်ႇတရူး ထွမ်ႇ ဢႅၼ်ႇတရူးၼႆႉ လၢတ်ႈဝႃႈႁင်လႃႇၼႆ မီးယူႇသွင်ၶေႃႈၼင်ႇၵဝ်ႇၼႆႉ။ ဢူဝ်ႇၶေႇ ပၢင်လိူၵ်ႈတင်ႈၼႆႉ ပဵၼ်ပၢင်လိူၵ်ႈတင်ႈပွမ်ဝႆႉ ဝႃႈၼႆၶႃႈ။ ထႅင်ႈၶေႃႈႁၢမ်းဝႃႈႁင်လႃႇၼႆ ၽႂ်ၵေႃႈယဝ်ႉ ယႃႇမၵ်းမၼ်ႈပၢင်လိူၵ်ႈတင်ႈဢၼ်ၼႆႉ။ တေဢမ်ႇလႆႈမၵ်းမၼ်ႈပၢင်လိူၵ်ႈတင်ႈၼႆႉၼႆႉ။ ဢူဝ်ႇၶေႇ ၼႆႉ ထွမ်ႇ ဢႅၼ်ႇတရူးၵေႃႈ လၢတ်ႈဝႃႈၼႆ။ ဢေႃႈ ၼႆႉတူၺ်းၼႆႉၶႃႈလႃႇၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ပုၼ်ႈဢႃႇသီႇယၼ်ႇၵေႃႈ မိူဝ်းၵႂႃႇမိူင်းမၢၼ်ႈၼႆႉၵေႃႈ ၶဝ်ၵေႃႈ ပၢင်လိူၵ်ႈတင်ႈၼႆႉ ၶဝ်ၵေႃႈဢမ်ႇတူဝ်ႈၶၢင်ႈၵႃႈႁိုဝ်။ ၶဝ်ၵေႃႈလၢတ်ႈဝႃႈႁင်လႃႇၼႆႉ ၾၢႆႇဢႃႇသီႇယၼ်ႇ ဢၼ်ၵဵဝ်ႇၵပ်းမိူင်းမၢၼ်ႈ ဢၼ်ၶဝ်တင်ႈၶိုၼ်ႈမႃးမႂ်ႇ မိူင်းၾိလိပ်ႉပိၼ်းၼႆႉၵေႃႈ မိူဝ်းၵႂႃႇမိူင်းမၢၼ်ႈၼႆႉၵေႃႈ မၼ်းလၢတ်ႈဝႃႈ တိုၵ်းသူၼ်းမိၼ်းဢွင်ႇလၢႆႇဝႃႈ ႁႂ်ႈႁဵတ်းၸွမ်းၼင်ႇ ဢႃႇသီႇယၼ်ႇ ၶွၼ်ႇသႅၼ်ႇသတ်ႉ ႁႃႈၶေႃႈ ၼၼ်ႉလႄႈ ပွႆႇပၼ်တေႃႇဢွင်ႇသၢၼ်းသူႉၵျီႇ ပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း တုၵ်းယွၼ်းႁႂ်ႈဢုပ်ႇ ၶဝ်ႈႁႃၵၼ်ႁႂ်ႈ ဢုပ်ႇဢူဝ်းၵၼ်ႁႂ်ႈၵႄႈလိတ်ႈၼႆႉ မီးယူႇသီႇႁႃႈၶေႃႈၸိူဝ်းၼၼ်ႉ။ ၵေႃႈတုၵ်းယွၼ်းၶေႃႈၸိူဝ်းၼႆႉဝႆႉ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ တေလႆႈဝႃႈ ပၢင်လိူၵ်ႈတင်ႈဢၼ်ၸတ်းယူႇယၢမ်းလဵဝ်ၼႆႉ ဢမ်ႇပေႃးမီးမိူင်းလႂ် ဢၼ်ႁၼ်လီ ပႃးၸဵမ်ၸၢတ်ႈၸိုင်ႈလုမ်ႈၾႃႉယဝ်ႉၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ဢၼ်ၵမ်းလိုၼ်းသုတ်းၶႃႈ ၽူႈၵုမ်းထတ်းယဝ်ႉၶႃႈ ဢၼ်ၶႃႈဢမ်ႇလႆႈထၢမ်ၸွမ်း ၼႂ်းၶေႃႈထၢမ်ၼႆႉႁေၵေႃႈ ဢၼ်ၶႂ်ႈထၢမ်ၽိူမ်ႉထႅမ်ထႅင်ႈၼၼ်ႉၵေႃႈဝႃႈ ပေႃးမႃးတူၺ်းဢၼ် တေဝႃႈႁိုဝ် ႁူဝ်ႁူပ်ႉမၼ်းၵေႃႈၼႆႉ ပၢင်လိူၵ်ႈတင်ႈဢၼ်ၼႆႉ ၵမ်းၼႆႉၼႆႉ ၸွင်ႇမၼ်းပဵၼ်တီႈၵူၼ်းမိူင်းဢၼ်ယွမ်းႁပ်ႉၶႃႈႁႃႉ၊ ယဝ်ႉၵေႃႈ ပၢင်လိူၵ်ႈတင်ႈဢၼ်ၼၼ်ႉၼႆႉ ၸွင်ႇမၼ်းပဵၼ်ပၢင်လိူၵ်ႈတင်ႈတီႈဢၼ်ၼႆႉ ၽဵင်ႇပဵင်း ယဝ်ႉၵေႃႈပဵၼ်ထမ်းၶႃႈ ၽူႈၵုမ်းထတ်းၶႃႈ။ ပၢင်လိူၵ်ႈတင်ႈၽဵင်ႇပဵင်းပဵၼ်ထမ်းဢၼ်ဝႃႈၼႆႉ မၼ်းပဵၼ်ပၢင်လိူၵ်ႈတင်ႈဢၼ်ဝၢၼ်ႈမိူင်းဢၼ်ၶိုၼ်ႈယႂ်ႇၼေႃႈ။ ဝၢၼ်ႈမိူင်းဢၼ်ဢမ်ႇမီးသိုၵ်းမီးသိူဝ် ဝၢၼ်ႈမိူင်းဢၼ်ၸဝ်ႈဢႃႇၼႃႇဢမ်ႇယိုတ်းဝၢၼ်ႈ ယိုတ်းမိူင်းဝႆႉၼၼ်ႉၼႃႇ။ ပိူင်လူင်ၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ပၢင်လိူၵ်ႈတင်ႈၽဵင်ႇပဵင်းပဵၼ်ထမ်းဢၼ်ဝႃႈၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်လိူၵ်ႈလႆႈ ၽူႈၵေႃႉဢၼ်ၶဝ်ယုမ်ႇယမ် ၽူႈၵေႃႉဢၼ်ၶဝ်ႁၵ်ႉ ၼႃႇ။ ၼိုင်ႈ ၽူႈၵေႃႉဢၼ်ၶဝ်ယုမ်ႇယမ်၊ သွင် ၽူႈၵေႃႉဢၼ်ၶဝ်ႁၵ်ႉ၊ သၢမ် ၽူႈၵေႃႉဢၼ်ႁတ်းယူႇတၢင်းၼႃႈႁေ လၢတ်ႈၸႃ သုၼ်ႇလႆႈသုၼ်ႇလီပၼ်ၶဝ်။ သီႇ ဢၼ်ၶဝ်လိူၵ်ႈတင်ႈ ဢၼ်ၶဝ်ၵျိူၵ်ႈတီႈသုတ်းၼႆႉ ပဵၼ်ၽူႈတႅၼ်းၸိူင်ႉႁိုဝ်လႃႇၼႆ ၶဝ်ၶႂ်ႈလႆႈၽူႈတႅၼ်းဢၼ်ႁဵတ်းပၼ်ၵၢၼ်ၶဝ်ႁေ ယွမ်းတၢႆတၢင်ၶဝ်ဢႃႈ။ ၵွပ်ႈၼၼ်လႄႈ ၽူႈတႅၼ်းၼႆႉ ဢၼ်ၶဝ်ၶႂ်ႈလႆႈၼႆႉ မၼ်းဢမ်ႇၸႂ်ႈလႄႈဝႃႈ လူဝ်ႇလႆႈမႃးပဵၼ်ၶႃႈ ၽူႈၸီႉသင်ႇၵူၼ်းဝၢၼ်ႈၵူၼ်းမိူင်း။ ၽူႈတႅၼ်းၵေႃႉဢၼ်တေမႃးပဵၼ်ၶႃႈၸႂ်ႉၶွင်ၵူၼ်းဝၢၼ်ႈၵူၼ်းမိူင်းဢႃႈ ၼၼ်ႉၵွၼ်ႇ ၸင်ႇလႆႈဝႃႈ ၵူၼ်းမိူင်းၼႆႉ လိူၵ်ႈတင်ႈလႆႈတူဝ်တႅၼ်းၶဝ်ၼႆႉ။ မွၵ်ႈၵႃႈဝႃႈ ၶႂ်ႈလႆႈတီႈၼင်ႈႁေၵေႃႈ ၵႂႃႇယူႇၼႂ်းသၽႃးႁေၵေႃႈ ၵႂႃႇႁဵတ်းဢၶၢင်ႁူဝ်ၶဵဝ်ႁေ ငွၵ်ႈငိုတ်ႈ ငွၵ်ႈငိုတ်ႈ ငဝ်လပ်းငဝ်ၼွၼ်းယူႇၼႆၼၼ်ႉၵူၺ်းတႄႉ ၵူၼ်းမိူင်းဢမ်ႇၶႂ်ႈလႆႈၸိူင်ႉၼၼ်။ ဢေႃႈၶႃႈ။ ၵူၼ်းမိူင်းဢမ်ႇၶႂ်ႈလႆႈၸိူင်ႉၼၼ်။ ပႃႇတီႇသင်ၵေႃႈယဝ်ႉဢႃႈ ပေႃးဝႃႈပဵၼ်ပႃႇတီႇတႆးၼႆ ပေႃးသုတ်းၵူၼ်းတႆးဢွၼ်ႇမႃးၵေႃႈ တိုၼ်းပေႉဢႃႈ။ ၵူၼ်းမိူင်းဢမ်ႇၶႂ်ႈလႆႈတူဝ်တႅၼ်းၸိူင်ႉၼၼ်။ ၵူၼ်းမိူင်းၼႆႉ ၶဝ်ၶႂ်ႈလိူၵ်ႈၶတ်း ၶဝ်ၶႂ်ႈလိူၵ်ႈႁႃၵူၼ်းၵတ်ႉၶႅၼ်ႇ ဢၼ်တေမႃးႁဵတ်းၵၢၼ်ပၼ်ၶဝ်ဢႃႈ။ ၵွပ်ႈၼင်ႇၼၼ်လႄႈ ပေႃးတူၺ်းပၢင်လိူၵ်ႈတင်ႈၵမ်းၼႆႉၼႆ ၵူၼ်းမိူင်းဢၼ်ထုၵ်ႇလိူၵ်ႈတင်ႈပဵၼ်ၽူႈတႅၼ်းၼႆႉ တေႁဵတ်းၵၢၼ်ပၼ်လႆႈၵူၼ်းမိူင်းမွၵ်ႈၵႃႈႁိုဝ်။ ဢမ်ႇၵွမ်ႉၵႃႈပႃႇတီႇတႆးၵူၺ်း ပႃႇတီႇၵူႈဢၼ် ၽူႈတႅၼ်းၵူႈၵေႃႉ ဢၼ်တေထိုင်ၼႂ်းသၽႃးၼႆႉ ၶဝ်တေႁတ်းႁၢၼ်မွၵ်ႈၵႃႈႁိုဝ်။ မိူဝ်ႈပၢၼ် ပၢင်လိူၵ်ႈတင်ႈၼႂ်းၵႄႈ 2015 တေႃႇထိုင် 2020 ၼႆႉ မၼ်းပဵၼ်ပၢၼ်တီႇမူဝ်ႇၶရေႇသီႇလႄႈ လႆႈဝႃႈ ၵူၼ်းမိူင်းၵျိူၵ်ႈႁႂ်ႈလိူၵ်ႈတင်ႈၶိုၼ်ႈမႃးႁေၵေႃႈ ပဵၼ်ၵူၼ်းမိူင်း တူဝ်တႅၼ်းၵူၼ်းမိူင်း ဢၼ်တႄႉမၼ်းၼႆႉၵွၼ်ႇလႄႈ ၵမ်းၼႆႉ ၼႂ်းၵႄႈတၢင်းယၢပ်ႇၽိုတ်ႇလူင်ၼႆႉ ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၽူႈတႅၼ်းၼႆႉၼႆႉ တေလႆႈၶၢမ်ႇယၢပ်ႇ တေလႆႈၶၢမ်ႇတုၵ်ႉၶလိူဝ်ၽူႈတႅၼ်းဢၼ်ပၢၼ်ၼၼ်ႉတႄႉတႄႉဝႃႈဝႃႈလူးၵွၼ်ႇ ၸင်ႇတေပဵၼ်ၽူႈတႅၼ်းဢၼ်ပဵၼ်ၽူႈတႅၼ်းလီဢႃႈ။ တေလႆႈႁတ်းႁၢၼ်လိူဝ်ၼၼ်ႉတႄႉတႄႉဝႃႈဝႃႈ တေလႆႈႁတ်းလၢတ်ႈႁတ်းၸႃလိူဝ်ၼၼ်ႉတႄႉတႄႉဝႃႈဝႃႈ။ ယိူင်းဢၢၼ်းသုင်သုတ်း ထၢင်ႇဝႃႈ ၶႂ်ႈမူၼ်ႉမႄးပိူင်ငဝ်ႈပိုင်းမိူင်းၼႆႉ ႁႂ်ႈပဵၼ်ၸဝ်ႈဢႃႇၼႃႇသိုၵ်းဢႃႈ။ ပေႃးဢမ်ႇႁတ်းလၢတ်ႈႁတ်းၸႃတႄႉတႄႉဝႃႈဝႃႈၼႆ ၵႂႃႇယူႇၼႂ်းလုတ်ႉတေႃႇသၽႃး မွၵ်ႈဝႄႈၶွၵ်ႈၵူၺ်းတႄႉၵေႃႈ ငွၵ်းႁူဝ်ၵူၺ်းလႃႈ ၼႆၼၼ်ႉၼႃႇ။ ပေႃးမွၵ်ႈၵႂႃႇဝႄႈယူႇၼႂ်းသၽႃးဢေႃႈ ပေႃးၵဝ်လၢတ်ႈၵေႃႈ လႆႈတူၵ်းၶွၵ်ႈ ၼႆ ဢမ်ႇလၢတ်ႈဢမ်ႇၸႃၼႆတႄႉ ဢၶၢင်ႁူဝ်ၶဵဝ်ၼႂ်းသၽႃးၵူၺ်း ၼႂ်းလုတ်ႉတေႃႇၵူၺ်းၶႃႈ။ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈၵမ်း ပွင်ႈထီႉၼိုင်ႈ ပွင်ႈထီႉသွင် ပွင်ႈထီႉသၢမ် ဢၼ်တေႁဵတ်းထႅင်ႈ ၼႂ်းဝၼ်းထီႉ 25 ၼႆႉ ၵေႃႈတေမိူၼ်ၵၼ်ၵူၺ်း တေမိူၼ်ၵၼ်ၵူၺ်း။ ၵူၼ်းမိူင်းထုၵ်ႇလီလိူၵ်ႈတင်ႈၼႆႉ ဢမ်ႇထုၵ်ႇလီလိူၵ်ႈတင်ႈၼႆႉ ၼႆႉပဵၼ်သုၼ်ႇၼႂ်းၵူၼ်းမိူင်းႁဝ်းၶႃႈတႄႉ ၵေႃႈဢမ်ႇတိုၵ်းသူၼ်းၽႂ်ၼၼ်ႉၼႃႇၼေႃႈ။ ၵၢၼ်ငၢၼ်းတႄႉၵေႃႈ ႁဝ်းၶႃႈတေႁဵတ်း ႁဝ်းၶႃႈတေပၵ်းတႃပႂ်ႉတူၺ်း။ ၵွပ်ႈၼင်ႇၼၼ်လႄႈ ၵူၼ်းမိူင်းဢၼ်လိူၵ်ႈတင်ႈလႆႈၶိုၼ်ႈမႃးၵမ်းၼႆႉၼႆႉ ပေႃးၵႂႃႇထိုင်ၼႂ်းသၽႃးယဝ်ႉ ၶဝ်ၸဝ်ႈတေႁတ်းႁဵတ်းတႃႇၵူၼ်းမိူင်းမွၵ်ႈၵႃႈႁိုဝ် ၶဝ်ၸဝ်ႈတေႁဵတ်းလႆႈၵႃႈႁိုဝ်ၼႆ ဢၼ်ၼႆႉၵေႃႈ ပဵၼ်ၵၢၼ်ပဵၼ်ငၢၼ်းႁဝ်းၶႃႈ။ ၸိူင်ႉၼင်ႇပဵၼ်ၵၢၼ်ပဵၼ်ငၢၼ်းၶဝ်ၸဝ်ႈၼၼ်ႉ ႁဝ်းၶႃႈၵေႃႈ တၵ်းတေလႆႈပၵ်းတႃပႂ်ႉတူၺ်းဢႃႈ။ ၽူႈသိုဝ်ႇၶၢဝ်ႇ ဢိၼ်ႇတႃႇဝိဝ်း တမ်ႈတွပ်ႇၼႆတႄႉၵေႃႈ ၼႆလႆႈလီဝူၼ်ႉၼၼ်ႉၶႃႈၼႃႇ။ ဢေႃႈၶႃႈ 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 ပူႇၶုမ်ထတ်းၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ၼႃႇ ပူႇၶုမ်ထတ်းၶႃႈ။ မႂ်ႇသုင်ၶႃႈ။